ထိုင်မႃး မိူဝ်ႈၼႆႉ ဝၼ်းထီႉ 20 ဝၼ်း 8 လိူၼ် 2026 ဝၼ်းၽတ်း ၼႆလႄႈၼႆႉ လိူၼ်ၵဝ်ႈမႂ်ႇ လႆႈမႃး 7 ၶမ်ႈ 7 ဝၼ်း ၸဝ်ႈသြႃႇဢလေႃးၵလူင်ႁဝ်း ဢွၼ်ႁူဝ်ၼမ်းၼႃႈ သိုဝ်ႈပဵၼ်သြႃႇတၵႃႇ ၼႂ်းသိုင်ႇတိူင်း ဝဵင်းၶမ်းၼမ်ႉသၢင် သေလႄႈ လႆႈပိုတ်ႇပၢင်ၶႂၢင်တြႃး ပွၵ်ႈၵမ်းပႅတ်ႇ သေဢမ်ႇၵႃး ယေႃးၵီႇ သိုပ်ႇသွင်ဢွၵ်ႇ လိုဝ်ႈသိုပ်ႇသၢမ်ၶဝ်ႈ လႆႈ 2 ဝၼ်း မိူဝ်ႈၼႆႉၼႆႉ မိူဝ်ႈၼႆႉ သင်ႇထမိတ်ႉတ ဢၼ်ပဵၼ်ၸဝ်ႈတႃႇၼ လႄႈ ႁူဝ်သွမ်း လုင်းသၢင်းဢူး ပႃႇသၢင်းထႄႉ ၶဝ်တင်းႁိူၼ်းလႄႈ ၸုမ်းယေႃးၵီႇ မိူင်းသိတ်ႉ ႁူမ်ႈတင်း ပီႈၼွင်ႉၼမ်ႉသၢင် ၶဝ်ဢွၼ်ၵၼ် ႁူမ်ႈႁွမ်းပင်းၵၼ် ၽွမ်ႉလႆႈသႂ်ႇၵၼ်သေလႄႈ လႆႈႁဵတ်းပဵၼ်ၸဝ်ႈတႃႇၼ လႄႈ သွမ်းမိူဝ်ႈၼႆႉၼႆႉ ၸိူဝ်းဢၼ်ပဵၼ် ဢၼ်မႃးႁဵတ်း ၵႃႇယၵုသူဝ်ႇ ၸွႆႈထႅမ် ႁဵတ်းမိုဝ်ႉတူမ်ႈႁုင်ၵႅင် တီႈၼႂ်းသွင်ၽၢႆႇသမ်ႉၼႆႉ ပဵၼ်ပီႈၼွင်ႉဝၢၼ်ႈပုင်ႇယႂႃႇမႃႉ တၢင်းဝၢၼ်ႈၼႆႉ လႆႈႁဵတ်းပဵၼ် ၸဝ်ႈဝေႇယႃႇဝိတ်ႉသသေလႄႈ ၸွႆႈထႅမ် လူႇတၢၼ်းၵႂႃႇၼႆႉ လႆႈလူႇလႆႈတၢၼ်း တီႈၽြႃး တီႈတၢင်ႇသွမ်းၽြႃးပဵၼ်ၸဝ်ႈလႄႈ ၵၢပ်ႈသွမ်းသင်ႇၶႃႇၸဝ်ႈ ႁူမ်ႈၶဝ်ႈပႃး မႄႈသႄႉမႄႈၶၢဝ် လႄႈ ႁူမ်ႈပႃးယေႃးၵီႇ မီးယူႇၼႂ်းၵျွင်း 40 လင်ၼႆႉ လႆႈသၵ်ႉၵႃႇပႃးယေႃးၵီႇ ဢွၵ်ႇလိုဝ်ႈႁဝ်းၶဝ် 40 ၵေႃႉၼႆႉ တၢင်းၼွၵ်ႈတၢင်းၼႂ်းမီး 80 ၼႆႉ တင်းမူတ်းတင်းသဵင်ႈ တေမီးယူႇ 200 ပၢႆ 200 ၸွမ်းၸမ်ၼႆႉ လႆႈလူႇလႆႈတၢၼ်း မႅၼ်ႈၵႂႃႇငိုၼ်း 2145,000 ပျႃးတဵမ်တဵမ်ၼႆႉ ဢၼ်လႆႈလူႇတၢၼ်းၵႂႃႇမိူဝ်ႈၼႆႉ မႅၼ်ႈယူႇငိုၼ်း 2,145,000 ပျႃးတဵမ်တဵမ်ၼႆႉ မိူဝ်ႈၼႆႉၵေႃႈ ၸဝ်ႈတေမဵတ်ႉတႃႇတြႃးပၼ် တူၵ်းတႄႉပႆႇတူၵ်းလႄႇၵေႃႈၼေႃႈ လႄႇတႄႉၵေႃႈ တေပဵၼ်မိူဝ်ႈၽုၵ်ႈၼႆႉ မိူဝ်ႈၼႆႉသမ်ႉ ယွၼ်ႉပိူဝ်ႈၸဝ်ႈသြႃႇဝိမလႁဝ်း ၶမ်ႈသူင်ႇမႃးၵေႃႈ သမ်ႉတေလႆႈ ႁေႃးပၼ် ဢၼ်ပဵၼ်ယေႃးၵီႇႁဝ်းၶဝ် ဢၼ်ဢွၵ်ႇလိုဝ်ႈ ယေႃးၵီႇသိုပ်ႇသွင်ႁဝ်းၶဝ် ဢွၵ်ႇလိုဝ်ႈၼႆလႄႈ မိူဝ်ႈၼႆႉၵေႃႈ တူၵ်းလႄႇမႃး ၸဝ်ႈသြႃႇ တင်းၸဝ်ႈသြႃႇလႄႈ တင်းၸဝ်ႈၵေႃႈ လႆႈပိုတ်ႇၵၼ်ႁေလႄႈ တေလႆႈမႃးမဵတ်ႉတႃႇတြႃးပၼ် ယေႃးၵီႇတၵႃႇႁဝ်းၶဝ် ယေႃးၵီႇဢွၵ်ႇလိုဝ်ႈႁဝ်းၶဝ် မိူင်းသိတ်ႉၼႆႉၼေႃႈ။ မိူဝ်ႈၼႆႉ ၵျွင်းၵေႃႈ ၵႆႉလႆႈႁေႃးၼႃႇၼေႃႈ။ ပေႃးသဵင်ၸဝ်ႈတႄႉ ပေႃးၶႂ်ႈတွင်းဢဝ်ယူႇၼႃႇ၊ ပေႃးၶႂ်ႈတွင်းသဵင်ၸဝ်ႈ သဵင်ၸဝ်ႈပႃးၼႆႉဢဝ် ဢၼ်ႁဝ်းထဵင်ၵၼ်တႃႇသေႇၼၼ်ႉၼႆၼေႃႈ။ ၵႆႉထဵင်မႄႈလႃႈၼၼ်ႉၼႃႇၼေႃႈ။ တင်းမႄႈလႃႈ တင်းၸဝ်ႈႁဝ်းၼႆႉ ၵႆႉထဵင်ၵၼ်ၼႂ်းၵျွင်းဢႃႇၼႃႇ။ မိူဝ်ႈၼႆႉၵေႃႈ သမ်ႉမႃးၺႃးၵၼ်ထႅင်ႈ ပေႃးၶႂ်ႈၶၼ်ယိၼ်းဢဝ်ယူႇၼေႃႈ သဵင်ၼႆႉ ၺႃးၸဝ်ႈၼႆႉတိၵ်းတိၵ်းၼႆၼႃႇ။ ၼႆ မိူဝ်ႈၼႆႉ ၸဝ်ႈႁဝ်းလိူၵ်ႈဝႆႉႁူဝ်ၶေႃႈ ယွၼ်ႉပိူဝ်ႈဝႃႈ ပဵၼ်ယေႃးၵီႇဢွၵ်ႇလိုဝ်ႈလႄႈၼႆ ၸဝ်ႈလိူၵ်ႈဝႆႉဝႃႈ ႁဵင်းၵၢတ်ႈပႅတ်ႇပႃး ၼေႃႈ။ ႁူဝ်ၶေႃႈတြႃးဝႃႈ ႁဵင်းၵၢတ်ႈပႅတ်ႇပႃးၼႆ ဝႃႈႁိုဝ်။ တွင်းသဵင်သဵင်ၵေႃႈ တွင်းႁူဝ်ၶေႃႈမိူဝ်းလႄႈၼေႃႈ။ ၵမ်းပေႃးမိူဝ်းတီႈမိူင်းၸိတ်ႉ ပိူၼ်ႈၼၼ်ႉတေထၢမ်ဢၼ် သူၵႂႃႇၶဝ်ႈၵၢၼ်တြႃးမႃး သူၵႂႃႇႁဵတ်းလႄႈသွမ်း ထွမ်ႇတြႃးမႃး ႁူဝ်ၶေႃႈဝႃႈႁိုဝ်ၼႆ ၵမ်းၼၼ်ႉၵူမ်ႈလၢတ်ႈလႆႈၼႃႇ။ ႁူဝ်ၶေႃႈတြႃးဝႃႈ ႁဵင်းၵၢတ်ႈပႅတ်ႇပႃးဝႃႈ ပဵင်းသေၼၼ်ႉၼႆ ၵွမ်ႈတွင်းၶဝ်ၼႆၼေႃႈ။ ႁႂ်ႈႁဵင်းတွင်းပႃးမိူဝ်းဢိတ်းဢိတ်းၶဝ်ၼႃႇ။ ႁဵင်းၼႆႉၼႃႇ မၼ်းပဵၼ်တီႈယူႇတီႈသဝ်းႁဝ်းၼႃႇ။ မၼ်းၸိုင် တၵႃႇႁဝ်းၶဝ်ယူႇမိူင်းၸိတ်ႉၼႆႉၼႃႇၼေႃႈ။ ဢၼ်ၼၼ်ႉပဵၼ်တီႈယူႇတီႈသဝ်းႁဝ်း။ ၵမ်းၼႆႉ မၼ်းၵၢတ်ႈသင်လႃႇ၊ ၵၢတ်ႈၵၢၼ်လီၼေႃႈ၊ ၵၢတ်ႈမၵ်ႉၵၢတ်ႈၽူဝ်ႇ ၼႆၸိူဝ်းၼၼ်ႉၼႃႇၼေႃႈ။ ၼႆႉၸင်ႇဝႃႈ ႁဵင်းၵၢတ်ႈပႅတ်ႇပႃးၼႆႉၼေႃႈ။ ၸွင်ႇယၢမ်ႈယိၼ်း ပႆႇယၢမ်ႈယိၼ်းၼႆ ပွၵ်ႈႁႃႉ။ မိူဝ်ႈၼႆႉ တေၽၢၵ်ႇတွၼ်ႈပၼ် မိူင်းၸိတ်ႉၼႆႉ၊ မိူင်းၸိတ်ႉတႄႉ ယၢမ်ႈယိၼ်းလၢႆလၢႆ၊ တေဝႃႈ ပႆႇယၢမ်ႈႁွတ်ႈတူၺ်း တေမီးတၢင်းလႂ်ၼႆတႄႉၵေႃႈ ပႆႇယၢမ်ႈႁွတ်ႈၶႃႈၼေႃႈ။ ပႆႇယၢမ်ႈႁွတ်ႈႁေလႄႈ မိူဝ်ႈၼႆႉသမ်ႉ လႆႈမႃးႁေႃးပၼ်တြႃး တၵႃႇႁဝ်းၶဝ် မိူင်းၸိတ်ႉၼႆႉထႅင်ႈၼေႃႈ။ ဝၢႆးၼႆႉ မႃးယုင်ႈသင် ႁွတ်ႈၽႅဝ်မိူင်းၵေႃႈ ဢမ်ႇႁူႉလႄႈၼႃႇ။ ၼႆႉၵေႃႈ ၼႆၼင်ႇႁိုဝ်ဝႃႈ တေသပ်းသူပ်းသပ်းပၢၵ်ႇ ဢၼ်ပဵၼ် တၵႃႇၸဝ်ႈလႄႈသမ်ႉႁဝ်းၶဝ်လႄႈသင် ယေႃးၵီႇႁဝ်းၶဝ်လႄႈသင်ၼႆ ဢွၼ်ၵၼ်ဝႃႈၸွမ်းၸဝ်ႈၼႆၼႃႇ။ ပေႃးဝႃႈ ႁဝ်းဝႃႈႁဵတ်းၼႆ ဝႃႈၸွမ်းၵၼ်ၸိူင်ႉၼႆၼႆၵေႃႈ တေၸပ်းသူပ်းၸပ်းပၢၵ်ႇမိူဝ်း ဢေႃႈ ၼႂ်းႁဵင်းၵၢတ်ႇပႅတ်ႇပၼ်း မၼ်းပဵၼ်သင်လၢႆလၢႆၼႆ ႁဝ်းတေလႆႈပွင်ႇၸႂ် လိူဝ်မႃးထႅင်ႈၼၼ်ႉၼေႃႈ။ ပေႃးပဵၼ်ယေႃးၵီႇတႄႉ ဢမ်ႇၸၢင်ႈသွၼ်ၼႃႇၼႃႇ။ ၼႆႉတႄႉ ပဵၼ်ယေႃးၵီႇဢွၵ်ႇလိုဝ်ႈယဝ်ႉၼႆ တေသွၼ်ပၼ်ႁႂ်ႈၸပ်းသူပ်းၸပ်းပၢၵ်ႇသေဢမ်ႇၵႃး ႁႂ်ႈပဵၼ်ဝၸီႇၵုသူဝ်ႇၼႆ။ ၽွင်းမိူဝ်ႈၽြႃးပေႃႇ ၽွင်းမိူဝ်ႈၽြႃးပေႃႇ ငွမ်ႈငေႃႇငႃးလၢႆးၶဵၼ် ငွမ်ႈငေႃႇငႃးလၢႆးၶဵၼ် ပဵၼ်သၢင်ႈဢႃႇယုယၢဝ်း ပဵၼ်သၢင်ႈဢႃႇယုယၢဝ်း ယူႇၶၢဝ်းတႆးတီႈၵႆၽိတ်ႈ ယူႇၶၢဝ်းတီႈၵႆၽိတ်ႈ မီးၸႂ်ၵိၼ်မီးၸႃႇ မီးၸႂ်ၵိၼ်မီးၸႃႇ ၺၢၼ်ႇပိင်ႇၺႃႇဢမ်ႇမီး ၺၢၼ်ႇပိင်ႇၺႃႇဢမ်ႇမီး ၺၢၼ်ႇမီးၽြႃးဢမ်ႇထူပ်း ၺၢၼ်ႇမီးၽြႃးဢမ်ႇထူပ်း ဢူမ်သူပ်းႁႂ်ႈမေႃလၢတ်ႈ ဢူမ်သူပ်းႁႂ်ႈမေႃလၢတ်ႈ တီႈႁဵင်းၵၢတ်ႇပႅတ်ႇပိူင် တီႈႁဵင်းၵၢတ်ႇပႅတ်ႇပိူင် ၽွင်းမိူဝ်ႈၽြႃးပေႃႇ ၽွင်းမိူဝ်ႈၽြႃးပေႃႇ ငွမ်ႈငေႃႇငႃးလၢႆးၶဵၼ် ငွမ်ႈငေႃႇငႃးလၢႆးၶဵၼ် ပဵၼ်သၢင်ႈဢႃႇယုယၢဝ်း ပဵၼ်သၢင်ႈဢႃႇယုယၢဝ်း ယူႇၶၢဝ်းတီႈၵႆၽိတ်ႈ ယူႇၶၢဝ်းတီႈၵႆၽိတ်ႈ မီးၸႂ်ၵိၼ်မီးၸႃႇ မီးၸႂ်ၵိၼ်မီးၸႃႇ ၺၢၼ်ႇပိင်ႇၺႃႇဢမ်ႇမီး ၺၢၼ်ႇပိင်ႇၺႃႇဢမ်ႇမီး ၺၢၼ်ႇမီးၽြႃးဢမ်ႇထူပ်း ၺၢၼ်ႇမီးၽြႃးဢမ်ႇထူပ်း ဢူမ်သူပ်းႁႂ်ႈမေႃလၢတ်ႈ ဢူမ်သူပ်းႁႂ်ႈမေႃလၢတ်ႈ တီႈႁဵင်းၵၢတ်ႇပႅတ်ႇပိူင် တီႈႁဵင်းၵၢတ်ႇပႅတ်ႇပိူင် ၼႆႉ ၸွင်ႇတွင်းလႆႈဢိတ်းၼႆႉ တွင်းဢႃႈ။ ႁႃႉ ဢမ်ႇတွင်းၼေႃႈ။ ပေႃးဢမ်ႇတွင်းၵေႃႈ လူဝ်ႇသွၼ်ၵၼ်ၼၼ်ႉၼႆႉ တေႃႇပေႃးယဝ်ႉယူႇ။ ၵေႃႈလႆႈသွၼ်ပၼ်မွၵ်ႈၵႃႈၼႆႉၼႆႉၵေႃႈ ၶျႃႉမိုဝ်းပႂ်ႉထွမ်ႇတူၺ်းၼႃႇ။ ႁဵင်းၵၢတ်ႇၼႆႉ တီႈႁဝ်းယူႇႁဝ်းသဝ်းၼၼ်ႉ မၼ်းပဵၼ်ဢၼ်ၵၢတ်ႇၼႆႉၼေႃႈ။ ဢၼ်ႁဝ်းယူႇသဝ်းမိူဝ်ႈလဵဝ်ၼႆႉ ၸွင်ႇၵၢတ်ႇၼႆႉၼေႃႈ။ ၼၼ်ႉၵၢတ်ႇဢဝ်ၼႆႉၼႃႇ။ ပေႃးဝႃႈႁဝ်းၵႂႃႇယူႇသဝ်းတီႈဢၼ်ၵၢတ်ႇမၢၵ်ႈၵၢတ်ႇၽူဝ်ႇၵၢတ်ႇၵၢၼ်လီၼၼ်ႉၸိုင် ၶႂ်ႈလူႇၶႂ်ႈတၢၼ်း ၶႂ်ႈၵျၢင်ႉၶႂ်ႈၵမ် ၸိူင်ႉယေႃးၵီႇႁဝ်းၶဝ်မိူဝ်ႈလဵဝ်ၼႆႉၼႆႉ ဢမ်ႇၸၢင်ႈလူႇၸၢင်ႈတၢၼ်း ဢမ်ႇၸၢင်ႈၵျၢင်ႉၸၢင်ႈၵမ်ၼေႃႈ။ ၽွင်းမိူဝ်ႈၽြႃးပေႃႇ ငွမ်ႈငေႃႇငႃးလၢႆးၶဵၼ် ၽြႃးပဵၼ်ၸဝ်ႈ ပွင်ႉပေႃႇမႃး ယူႇတီႈၼႂ်းၶူင်းလေႃးၵႃႉႁဝ်း မႃးႁေႃးတြႃး ၶျွတ်ႈပီၶျွတ်ႈၵူၼ်းယူႇၼႆႉ ပေႃးႁဝ်းၵႂႃႇမီးယူႇတီႈဢပႄႇသီႇၶူင်း ၵႂႃႇတူၵ်းငရၢႆး လိူတ်ႇလိူတ်ႇမႆႈမႆႈ ႁွင်ႉႁွင်ႉႁႆႈႁႆႈၼႆႉၼႃႇ ငရၢႆး တိရိတ်ႉသၢၼ်ႇ ပိတႃႇ ဢသူႇရၵေႇ ၼႆႉၼႃႇ ၼၼ်ႉပိူၼ်ႈႁွင်ႉဝႃႈ ဢပႄႇသီႇၶူင်းၼေႃႈ။ ပေႃးၵႂႃႇတူၵ်းငရၢႆး ႁွင်ႉႁွင်ႉႁႆႈႁႆႈ လိူတ်ႇလိူတ်ႇမႆႈမႆႈယူႇၸိုင် ၽြႃးပဵၼ်ၸဝ်ႈမႃးႁေႃးပၼ်တြႃး ၼႆ ၸွင်ႇႁဝ်းတေတၼ်းလႆႈထွမ်ႇ ႁဝ်းဢမ်ႇတၼ်းလႆႈထွမ်ႇမႃး ၵုမ်ႇႁွင်ႉၵုမ်ႇႁႆႈ ၼႂ်းမိူင်းငရၢႆးၼႃႇၼႃႇ လိူတ်ႇလိူတ်ႇမႆႈမႆႈ ႁွင်ႉႁွင်ႉႁႆႈႁႆႈၼႆႉ ၽြႃးပဵၼ်ၸဝ်ႈႁေႃးတြႃးယူႇ မႃးၶျွတ်ႈၽီၶျွတ်ႈၵူၼ်းယူႇၵေႃႈ ဢမ်ႇလႆႈသႃႇထု ဢမ်ႇလႆႈထွမ်ႇလႆႈငိၼ်းတြႃးမၼ်းၸဝ်ႈၼႆႉ ၵုမ်ႇတုၵ်ႉၶၶၢၼ်ၸႂ် လိူတ်ႇလိူတ်ႇမႆႈမႆႈ ၸိူဝ်းၼၼ်ႉၼႆႉ ၼႆၵေႃႈ ဢမ်ႇၸၢင်ႈလႆႈတြႃးၼႆႉၼေႃႈ။ ၶႂ်ႈလူႇၶႂ်ႈတၢၼ်းၽြႃးပဵၼ်ၸဝ်ႈ ၶႂ်ႈဝႆႈၶႂ်ႈသႃၵေႃႈ ဢမ်ႇလႆႈထူပ်းလႆႈၺႃး ဢမ်ႇလႆႈဝႆႈလႆႈသႃယဝ်ႉၼေႃႈ။ ငရၢႆး တိရိတ်ႉသၢၼ်ႇ တိရိတ်ႉသၢၼ်ႇၼႆႉ ပဵၼ်သတ်းၼႃႇၼေႃႈ။ သတ်းၼႆႉၼႆႉ ၶဝ်ဢမ်ႇႁူႉဝႃႈ လွင်ႈလီလွင်ႈၸႃႉ ၶဝ်ဢမ်ႇႁူႉ။ ၶဝ်ႁူႉၸိူင်ႉႁိုဝ်ၼႆ ၶဝ်မေႃၵိၼ်မေႃၼွၼ်း မေႃသွမ်းဢႃႇယုင်ႇၵမ်ႇမၵုင်ႇ ၸိူဝ်းၼၼ်ႉၵူၺ်းၼႃႇ။ သတ်းၼႆႉ မေႃႁူႉၸိူဝ်းၼၼ်ႉၵူၺ်း။ ပိူၼ်ႈၵႆႉဝႃႈ မႂ်းၼႆႉဝႃႈယၢပ်ႇ ယၢပ်ႇပူၼ်ႉသတ်းဢႃႈမႃး ၼႆဝႃႈၼၼ်ၼႃႇၼႃႇ။ လၢတ်ႈတၢၼ်ႇႁိုဝ်ၵေႃႈ ဢမ်ႇပွင်ႇၸႂ်ၼၼ်ႉ ပိူၼ်ႈႁွင်ႉဝႃႈသတ်းၵူၺ်း။ သတ်းၼၼ်ႉလႄႈ ပိူၼ်ႈလၢတ်ႈတၢၼ်ႇႁိုဝ်ၵေႃႈ ဢမ်ႇႁူႉ။ ၵူၺ်းၵႃႈ ပေႃးမႃးတူၺ်းမိူဝ်ႈလဵဝ်ၼႆႉၼႃႇ သတ်းၼႆႉၵေႃႈ ပဵၼ်မၢင်တီႈမၢင်လႂ် ပိူၼ်ႈလဵၵ်ႉ ပိူၼ်ႈလဵင်ႉ လဵၵ်ႉလဵၵ်ႉ တေႃႇထိုင်ပေႃးယႂ်ႇၼၼ်ႉၼႆႉ တင်းမေႃလၢတ်ႈၵႂၢမ်းၵူၼ်း လၢတ်ႈတႄႉ မၼ်းမေႃလၢတ်ႈ ၶဝ်တေပွင်ႇၸႂ်ၵႂၢမ်းၵူၼ်းၼႃႇၼႃႇ။ ပိူၼ်ႈၸႂ်ႉႁၢင်ႈၵေႃႈ ၶဝ်တင်းႁူႉ ၶဝ်တင်းႁူႉၵူႈမဵဝ်းၼႆႉ။ မိူၼ်ၸိူင်ႉမိူင်းၶႄႇၶဝ် မိူင်းဢမေႇရိၵၢၼ်ႇၶဝ် ၸိူဝ်းၼႆႉ ပိူၼ်ႈႁဵတ်းၼႄမႃး မႃလၵ်းလႅမ် ၸိူဝ်းၼၼ်ႉၼႃႇၼႃႇ မႃလၵ်းလႅမ် ပႃလၵ်းလႅမ် ၸိူဝ်းၼၼ်ႉ တင်းမီးၼႆႉ။ ဢၼ်ၼၼ်ႉ ၶဝ်လႆႈတင်းဝႃႈ ႁူႉၵႂၢမ်းၵူၼ်းၼႃႇ တေဝႃႈ ၶဝ်မေႃလၢတ်ႈၵႂၢမ်းၵူၼ်း မေႃလၢတ်ႈသေတႃႉၼႆၵေႃႈ ၵူၺ်းဢႃႈ ပေႃးဝႃႈ ၽြႃးပဵၼ်ၸဝ်ႈမႃးႁေႃးတြႃးၼႆတႄႉၵေႃႈ ဢမ်ႇမီး တၢင်းႁူႉတၢင်းႁၼ် ဢမ်ႇမီးသဵင်ႈၺႃႇ တႃႇတေထွမ်ႇႁႂ်ႈႁူႉဝႃႈ ဢၼ်ၼႆႉပဵၼ်လွင်ႈလီ ဢၼ်ၼႆႉပဵၼ်လွင်ႈၸႃႉ ဢၼ်ၼႆႉပဵၼ်လွင်ႈႁၢႆႉၼႆ ၶဝ်ဢမ်ႇၸႅၵ်ႇႁူႉလႆႈၸိူင်ႉၼၼ်ၼႃႇ။ ပေႃးပဵၼ်ၵူၼ်းၼႆ ႁဝ်းၸႅၵ်ႇႁူႉလႆႈၼၼ်ႉၼေႃႈ။ ႁဝ်းၸႅၵ်ႇႁူႉလႆႈဝႃႈ ဢေႃႈ ဢၼ်ၼႆႉပဵၼ်လွင်ႈလီ ဢေႃႈ ၽြႃးပဵၼ်ၸဝ်ႈမႃးႁေႃးၼႆႉ ၶႅမ်ႉၼႃႇလူင် သဵင်ၼႆႉ လီထွမ်ႇၼႃႇလူင် ဢေႃႈ ၽြႃးပဵၼ်ၸဝ်ႈၼႆႉ ႁေႃးၶိူဝ်းယုၵ်ႉၶိူဝ်းၼႃႇ မိူဝ်ႈၽြႃးပဵၼ်ၸဝ်ႈၼႆႉ ႁေႃးၶိူဝ်းတႃႇၼ သီႇလ ၽႃႇဝၼႃႇၼႆ ဝႃႈပဵၼ်ၵူၼ်းၼႆ ႁဝ်းတေႁူႉၼႃႇ။ ၵၢင်ဝႃႈ ပေႃးႁဝ်းၵႂႃႇပဵၼ်သတ်းတိရိတ်ႉသၢၼ်ႇၸိူင်ႉၼၼ်ၼႆၸိုင် ႁဝ်းဢမ်ႇမီးသဵင်ႇၺႃႇ တႃႇတေႁူႉလွင်ႈလီလွင်ႈၸႃႉယဝ်ႉၼႆ။ ၼႆႉၵေႃႈ မိူၼ်တႄႉ တီႈယူႇသဝ်းႁဝ်းၼၼ်ႉ မိူၼ်ဢၼ်ၵၢတ်ႈမၢၵ်ႈၵၢတ်ႈၽူဝ်ႇၼႆၼၼ်ႉၼႃႇၼေႃႈ။ မၼ်းၵေႃႈ ဢမ်ႇၸၢင်ႈလႆႈတြႃး ဢမ်ႇၸၢင်ႈလႆႈႁဵတ်းၵၢၼ်လီလႆႈၼေႃႈ။ ပေႃးပဵၼ်သတ်းၵေႃႈ ၵူၼ်းႁဝ်းၼႆႉ ဢမ်ႇႁူႉလူင် ၵမ်ႈၽွင်ႈၵေႃႈ တၢႆၵႂႃႇပဵၼ်သတ်း ၵမ်ႈၽွင်ႈၵေႃႈ တၢႆၵႂႃႇပဵၼ်ၵူၼ်းၶိုၼ်း။ ဢၼ်ႁဝ်းတႃႇတေမႃးတၢႆ မႃးပဵၼ်ၵူၼ်းၼႆႉ မၼ်းယၢပ်ႇတႄႉတႄႉၼႃႇ။ ႁဝ်းမႃးပဵၼ်ၵူၼ်းၼႆႉ မႃးပဵၼ်ၵူၼ်းယဝ်ႉ တႃႇႁဝ်းတေႁူႉလွင်ႈလီလွင်ႈႁၢႆႉ တႃႇႁဝ်းတေႁူႉၸၵ်းဝႃႈ ဢေႃႈ ႁဝ်းမႃးၵိူတ်ႇပဵၼ်ၵူၼ်းမႃး ၼိုင်ႈၸၢတ်ႈၼိုင်ႈၸၢတ်ႈၼႆႉ ၼမ်ႉမျၢတ်ႈၼမ်ႉတွၼ်းႁဝ်းပဵၼ်ဢီႈသင်ၼႆ ၸိူဝ်းၼၼ်ႉၵေႃႈ တႃႇတေပွင်ႇၸႂ်ၸိူဝ်းၼၼ်ႉ တင်းယၢပ်ႇၼေႃႈ။ ၼႆႉ ယေႃးၵီႇႁဝ်းၶဝ်ၼႆႉ ပွင်ႇၸႂ်လီၼႃႇၼေႃႈ။ တႃႇၼၵေႃႈ ၸဝ်ႈတႃႇၼၵေႃႈ သမ်ႉပဵၼ်ႁဝ်း၊ ၸဝ်ႈသီႇလၼႆႉၵေႃႈ သမ်ႉပဵၼ်ႁဝ်း၊ ၸဝ်ႈၽႃႇဝၼႃႇၵေႃႈ ပဵၼ်ႁဝ်း ၼႆတႄႉလႄႈဝႃႈ တီႈယူႇသဝ်းႁဝ်းၼၼ်ႉ ဢမ်ႇၵၢတ်ႈယဝ်ႉ ၼႆၼႃႇ။ ပေႃးၵႂႃႇပဵၼ်ၼႂ်းငရၢႆးတိရိတ်ႉသၢၼ်ႇ ၸိူဝ်းၼၼ်ႉတႄႉၵေႃႈ ၵၢတ်ႈယဝ်ႉၼႆ။ ပိၵ်ႉတႃႇသတ်းၼႆႉၵေႃႈမီးဢႃႈၼႃႇ။ ပိၵ်ႉတႃႇသတ်းၸိူဝ်းၼႆႉၵေႃႈမီး၊ ပေႃးႁဝ်းပဵၼ်ပိၵ်ႉတႃႇသတ်းလႄႈသင်ၼႆ တုၵ်ႉၶၶၢၼ်ၸႂ်ယူႇၼၼ်ႉ လိူတ်ႇလိူတ်ႇမႆႈမႆႈယူႇၼၼ်ႉၸိုင် ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈမၵ်ႉ ဢမ်ႇၸၢင်ႈလႆႈၽူဝ်ႇ ဢမ်ႇၸၢင်ႈလႆႈတြႃး ၼႆၼေႃႈ။ မိူဝ်ႈၸဝ်ႈလႆႈငိၼ်းမႃး တီႈၼႂ်းလိၵ်ႈလူင် ပိူၼ်ႈႁေႃးလိၵ်ႈလူင်ၼႃႇ တႄႇမိူဝ်ႈပဵၼ်ယေႃးၵီႇတႄႉ ၸွင်ႇၸၢင်ႈ ၸွင်ႇလႆႈၶႆႈၼႄတႄႉ ဢမ်ႇႁူႉၼေႃႈ။ ပေႃးၶႆႈယူႇသေတႃႉၼႆ မၢင်ၸုမ်းၵေႃႈတေလႆႈငိၼ်း မၢင်ၸုမ်းၵေႃႈတေဢမ်ႇလႆႈငိၼ်းၼႆ။ ၼႂ်းလိၵ်ႈလူင်တႄႉ ပိူၼ်ႈတေဢူၺ်းသဵင်ၼၼ်ႉၼႃႇၼေႃႈ။ ၸဝ်ႈတႄႉ ႁဝ်းတေဢဝ်ယူဝ်းယူဝ်းဝႆႉႁႃႉ ဢမ်ႇဢူၺ်းသဵင် မိူၼ်ပူႇသလေးၶဝ်ႁေႃးၼၼ်ႉၼႃႇ တေႁၢမ်းလႆႈထွမ်ႇမႃး မီးပိၵ်ႉတႃႇလူင်တူဝ်ၼိုင်ႈ။ ပိၵ်ႉတႃႇလူင်ၼႆႉ မိူဝ်ႈမၼ်းပဵၼ်ၽဝၵူၼ်းၼၼ်ႉ ပေႃးပိူၼ်ႈႁဵတ်းသလွပ်ႈသႃလႃး ပိူၼ်ႈႁဵတ်းၵၢၼ်ႁဵတ်းၵျွင်းလႄႈသင်ၼႆ မၼ်းၵေႃႈၸွမ်းယႃႉၸွမ်းၵဝ်းၼႃႇ ၵေႃႈယႃႉပႅတ်ႈ ၵေႃႈၸုတ်ႇၾႆးပႅတ်ႈ ၼႆၼႃႇ။ ပိူၼ်ႈႁဵတ်းသလွပ်ႈၸွမ်း ၸွမ်းဝဵင်း တီႈပိူၼ်ႈၵႆႉလိုဝ်ႈၵႆႉသဝ်းၸိူဝ်းၼၼ်ႉၼႃႇ ၸွမ်းၵႃႈၸွမ်းတၢင်း တီႈပိူၼ်ႈလိုဝ်ႈပိူၼ်ႈသဝ်း ပိူၼ်ႈၵႂႃႇႁိူဝ်ႉမႃး ပိူၼ်ႈမႃးၵိၼ်ၶဝ်ႈၵိၼ်ၼမ်ႉမႃးၼႆ ဢၼ်ပိူၼ်ႈႁဵတ်းသလွပ်ႈဝႆႉၸိူဝ်းၼၼ်ႉၼႃႇ ၵေႃႉလႂ်ၵေႃႈႁဵတ်း မၼ်းၵေႃႈ မၼ်းၵေႃႈၸွမ်းယႃႉၸွမ်းၵဝ်းႁဵတ်းၼၼ်တိၵ်းတိၵ်းဢႃႈ။ ပေႃးမၼ်းတၢႆမႃးၼႆ မၼ်းလႆႈပဵၼ်သထေးၵေႃႈ မၼ်းလႆႈမေႃလူႇမေႃတၢၼ်းၼၼ်ႉၼႃႇ မေႃလူႇမေႃတၢၼ်း ၵူဝ်မၼ်းသဵင်ႈ ၵူဝ်မၼ်းမူတ်းယဝ်ႉၼႆ မၼ်းမႃးတၢႆယဝ်ႉၵေႃႈ ၵႂႃႇပဵၼ်ပိၵ်ႉတႃႇ ပိၵ်ႉတႃႇလူင်တူဝ်ယႂ်ႇၼႃႇၼႃႇ တူဝ်မၼ်းယႂ်ႇႁႅင်းၼႃႇၼႆ ၵမ်းၼႆႉ သမ်ႉယူႇၸွမ်းၽင်ႇၼမ်ႉၼႆၼေႃႈ ယူႇၸွမ်းၽင်ႇၼမ်ႉယူႇသေတႃႉ ဢမ်ႇလႆႈၵိၼ်ၼမ်ႉၼၼ်ႉၼႃႇ ၸင်ႇဝႃႈၵူၼ်းႁဝ်းဝႃႈ ပိူၼ်ႈဝႃႈ ၵူၼ်းၼႆႉမၼ်းမေႃဢိုပ်းၼႆၼႃႇ ပိူၼ်ႈဝႃႈဢိုပ်း ၸႂ်ႈ ႁဝ်းပဵၼ်ၵူၼ်းၼိုင်ႈၵေႃႉၼႆႉ ႁဝ်းယႃႇပေပဵၼ်ၵူၼ်းဢိုပ်းမႃးၼႃႇ ပိူၼ်ႈဝႃႈဢိုပ်းႁၢင်ႈၼႃႇ ပိူၼ်ႈဝႃႈဢိုပ်းၶဝ်ႈၼိုင်ႈတႃႇ ဢိုပ်းတႃႇသူဝ်ႈၵႅပ်ႉၼႆဝႃႈၼေႃႈ။ ဢိုပ်းၶဝ်ႈၼိုင်ႈတႃႇ ဢိုပ်းတႃႇသူဝ်ႈၵႅပ်ႉၼႆ ႁဝ်းဢိုပ်းၶဝ်ႈၼိုင်ႈတႃႇၼႆၼႃႇ ႁဝ်းဢိုပ်း မိူဝ်ႈႁဝ်းပႆႇမီးၶဝ်ႈၼႆ မိူဝ်ႈၵူႈပွၵ်ႈႁႃၶဝ်ႈယၢပ်ႇလူးၼေႃႈ တႃႇတေၵိၼ်ၶဝ်ႈၼိုင်ႈၼႂ်ၼႆၼႆ ၵႃႈလႂ်ၵေႃႈ ႁႃၵူႈႁႃႁိမ်ပိူၼ်ႈ ၶဝ်ႈပွၵ်ႉၶဝ်ႈပေႇ ၸင်ႇမႃးၵိၼ်ၼေႃႈ။ ဢမ်ႇၼၼ်ၵေႃႈ ႁဝ်းႁုင်ပႆႇသုၵ်းႁႃႉ ႁဝ်းတွင်ႉမႆႈၼႃႇၼႆ မၼ်းဢိုပ်းသူဝ်ႈဢၼ်ၼၼ်ႉၵူၺ်းၼေႃႈ။ ဢိုပ်းၶဝ်ႈၼႆႉ ဢိုပ်းသူဝ်ႈၵႅပ်ႉၵူၺ်းဝႃႈ။ ဢိုပ်းတၢင်းႁူႉပိင်ႇၺႃႇ ဢိုပ်းတႃႇသူဝ်ႈပၢၼ်ၵူၼ်းၼႆၼေႃႈ။ ပေႃးဢိုပ်းတၢင်းႁူႉတၢင်းႁၼ်ပိင်ႇၺႃႇၼႆႉ ဢိုပ်းတႃႇတူဝ် သူဝ်ႈႁဝ်းတိုၵ်ႉမီးဢႃႇယုသၢႆသၢႆၼႆႉၵူၺ်း။ တူဝ်မီးဢႃႇယုသၢႆသၢႆၼႆႉၼႆ ႁဝ်းလူဝ်ႇလႆႈမီးပိင်ႇၺႃႇၼႃႇၼေႃႈ၊ ပိင်ႇၺႃႇတၢင်းႁူႉတၢင်းႁၼ်ၼႆႉ လႆႈဝႃႈ ယေႃးၵီႇႁဝ်းၶဝ်မီးပိင်ႇၺႃႇ။ ပိင်ႇၺႃႇၼႆႉ လွင်ႈဢၢၼ်ႇလွင်ႈသွၼ် ၼႆႉလဵဝ် ဢမ်ႇၸႂ်ႈ လွင်ႈမေႃၶႆႈမေႃသၢင်ႈ လွင်ႈမေႃႁူႉၸၵ်းဢၵျွင်းဢၵျူဝ်းၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပိင်ႇၺႃႇၼိုင်ႈၵေႃႈၼႃႇ။ ဢဝ်ဢၼ်ႁဝ်းမႃးႁဵတ်းၵၢၼ်တႃႇၼ ဢၼ်ႁဝ်းလူႇႁဝ်းတၢၼ်းၼႆႉ ဢေႃႈ ၸၢတ်ႈၼႃႈပၢၼ်လိုၼ်းၼႆႉ ႁဝ်းတေလႆႈသၢမ်ၽွၼ်းလီမၼ်း ႁဝ်းတေလႆႈၵိၼ်ဢိမ်ႇၼုင်ႈလိူင်ႇ ၼႆႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပိင်ႇၺႃႇၵၼ်ၼၼ်ႉၼႃႇ။ ၵမ်းၼႆႉႁႃႉ ဢေႃႈ ဢၼ်ႁဝ်းၶဝ်ႈၵၢၼ်တြႃးၼႆႉ ပဵၼ်သဵၼ်ႈတၢင်းတႃႇႁွတ်ႈထိုင်မၵ်ႉထိုင်ၽူဝ်ႇ။ ပေႃးႁဝ်းဢမ်ႇၵျၢင်ႉၵၢၼ်တြႃးၼႆႉ ႁဝ်းၶႂ်ႈလႆႈၼိပ်ႉပၢၼ်ႇၵေႃႈ ဢမ်ႇလႆႈၼႆႉ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၺၢၼ်ႇၵေႃႈၼႃႇ။ ၺၢၼ်ႇၼႆႉ ၺၢၼ်ႇလိၵ်ႈလၢႆးၵျၢမ်းၵၢၼ်ႇ လိၵ်ႈဝႃႈၸိူဝ်းၼႆႉၵေႃႈ ပေႃးႁဝ်းမီးတၢင်းႁူႉတၢင်းႁၼ် ႁဝ်းမေႃလိၵ်ႈၼႆႉၵေႃႈ သမ်ႉပိူၼ်ႈဝႃႈႁင်းႁဝ်းၵေႃႈ ႁဝ်းႁူႉ၊ ပိူၼ်ႈတႅမ်ႈဝႃႈႁင်းႁဝ်းၵေႃႈ ႁဝ်းႁူႉၼၼ်ႉၼႃႇ။ ဢၼ်ၼႆႉၵေႃႈ လူဝ်ႇလႆႈမေႃ တၢင်းၺၢၼ်ႇၼႆႉ တႄႉဝႃႈ ပေႃးဢမ်ႇမီးၺၢၼ်ႇ မေႃၶႆႈမေႃပွင်ၸိူင်ႉၼႆၸိုင် သူႁဝ်းတိုၵ်ႉမီးဢႃႇယုသၢႆသၢႆၼႆၼႆႉ ၼႆႉၵေႃႈ ႁဝ်းသင်ဢိုပ်းၵေႃႈၼႃႇ ဢိုပ်းပိင်ႇၺႃႇ ဢိုပ်းၵႂႃႇၸူဝ်ႈပၢၼ်ၵူၼ်းၼေႃႈ ဢိုပ်းတၢင်း ၵမ်းၼႆႉ ဢိုပ်းသိၼ်ထမ်းၽႃႇဝၼႃႇ ဢိုပ်းၵႂႃႇၶၢဝ်းတၢင်းသမ်ႇသရႃႇ ၼႆဝႃႈၼၼ်ၼႃႇ။ ပေႃးဢိုပ်းသိၼ်ထမ်းတြႃးၼႆတႄႉၵေႃႈ ႁဝ်းတေဢိုပ်းၵႂႃႇၶၢဝ်းတၢင်းသမ်ႇသရႃႇၼႆႉ တေဢမ်ႇလႆႈ လႆႈမၵ်ႉ တေဢမ်ႇလႆႈၽူဝ်ႇ တေဢမ်ႇလႆႈလူႇလႆႈတၢၼ်းသေပွၵ်ႈဢႃႈ ၼႆ ၸင်ႇဝႃႈ ပေႃးၵႂႃႇတူၵ်းတီႈၼႂ်းႁဵင်းၵၢတ်ႈပႅတ်ႇပႃးၼႆတႄႉၵေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ႁဝ်း ပဵၼ်ၵူၼ်းဢိုပ်းဢွၵ်ႇၵၼ်ၼႃႇ။ တႄႇဝႃႈ တႃႇတေၵျၢင်ႉ တႃႇတေၵမ် တႃႇတေလူႇ တႃႇတေတၢၼ်းၼႆႉၼႆ ပေႃးဝႃႈႁဝ်းဢမ်ႇပွင်ႇၸႂ်လွင်ႈၸိူဝ်းၼၼ်ႉၼႆၸိုင် ႁဝ်းဢမ်ႇလႆႈလူႇလႆႈတၢၼ်း ႁဝ်းဢမ်ႇႁူႉၸၵ်း ဢၵျွင်းဢၵျူဝ်းၼႃႇ။ ႁဝ်းႁဵတ်းဝႆႉ ဢၵျွင်းတြႃးဢၼ်လီ ဢၼ်ၼႆႉပဵၼ်ဢၼ်လီယူႇၼႃႇ။ တႃႇၼၵေႃႈ ႁဝ်းလႆႈလူႇလႆႈတၢၼ်း သိၼ်သီႇလၵေႃႈ ပႂ်ႉပႃးၼႃႇ။ သိၼ်သီႇလပႂ်ႉပႃး မိူဝ်ႈႁဝ်းၵႂႃႇၼွၼ်းၵၢၼ်ႇၼွၼ်းၵျွင်းၼႆသင်၊ မိူဝ်ႈႁဝ်းယူႇတီႈႁေႃတီႈႁိူၼ်းၼႆသင်၊ မိူဝ်ႈႁဝ်းၵႂႃႇၼွၼ်းၵၢၼ်ႇၼွၼ်းၵျွင်းၸိူဝ်းၼၼ်ႉၼႆသင် ၼႆၸိူဝ်းၼၼ်ႉ ႁဝ်းပႂ်ႉပႃး သိၼ်ႁဝ်းၼၼ်ႉၼႃႇ။ ၼၼ်ႉၵေႃႈ သိၼ်ႁဝ်းၵေႃႈ ႁဝ်းဢမ်ႇဢိုပ်းဢဝ်၊ ၽႃႇဝၼႃႇၵေႃႈ လႆႈၵျၢင်ႉလႆႈၵမ် ၼႆၼႃႇ။ ၸင်ႇဝႃႈ ဢၼ်ၵမ်းၼႆႉ ဢၼ်ပဵၼ်ပိၵ်ႉတႃႇလူင်ၼၼ်ႉဝႃႈၼေႃႈ၊ ယူႇၸမ်ၼမ်ႉၵေႃႈ ဢမ်ႇလႆႈၵိၼ်ၼႃႈ ၼႆၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ၵူၺ်းၶႃႈ။ ယူႇၸမ်ၵမ်ႇမထၢၼ်းၵေႃႈ ပေႃးဢမ်ႇမီးသိူဝ်ႈၽၼ်းၼႆၸိုင် ဢမ်ႇလႆႈၵျၢင်ႉလႆႈၵမ်ၼႆၵေႃႈ ဢိုပ်းၵမ်ႇမထၢၼ်းၼၼ်ႉၼႃႇ။ ၼႂ်းယေႃးၵီႇႁဝ်းၶဝ်တႄႉ ဢူဝ်း ၵၢၼ်သဵင်ႈ ၵႃႈလူတ်ႉၵႃႈၵႃး လုၵ်ႉတီႈၵႆပႆတီႈယၢဝ်း ႁေမႃး လုၵ်ႉတၢင်းမိူင်းသဵတ်ႇပုၼ်ႉမႃးၼေႃႈ။ တေဝႃႈဢႅပ်ႇၵႆၼႃႇၼႃႇ မိူင်းသဵတ်ႇၼႆႉလႄႈ ဢႅပ်ႇၵႆၵျၢင်ႉၵေႃႈ ပႆႇယၢမ်ႈႁွတ်ႈလူးၼေႃႈ။ ၼႆႉ တၢင်ႇဝႃႈ ၵၢၼ်ၶတ်းၸႂ်မႃး တေႃႇၶမ်ႈၽွင်ႈ မီးယူႇၼႂ်းၶူဝ်းၼႂ်းဝဵင်းၸိူဝ်းၼႆႉၼႆ တမ်ႇလႆႈၵျၢင်ႉလႆႈၵမ်ၼႃႇ။ မီးၼႂ်းဝဵင်းၸိူဝ်းၼႆႉ ဢမ်ႇလႆႈၵျၢင်ႉလႆႈၵမ် ၵမ်ႈၽွင်ႈ တမ်ႇႁွတ်ႈၵျွင်းၵမ်ႇမထၢၼ်းၼႆ ပွၵ်ႈၼႆႉယင်းမီးၼႃႇ။ သြႃႇၸဝ်ႈၶဝ် ၽုၺ်ႇပၢင်တြႃးမႃး ပွၵ်ႈၵမ်းပႅတ်ႇၼေႃႈ။ သင်ၼၼ်ႉၵေႃႈ တေပဵၼ်ပွၵ်ႈၵမ်း 9 ၵမ်း 10 ဢၼ်ၼႆႉ မၼ်းပဵၼ်ၵၢပ်ႈပၢၼ်ၶူဝ်ႇဝိတ်ႉ 19 ၼၼ်ႉၵေႃႈ ဢမ်ႇလႆႈၽုၺ်ႇပၢင်တြႃးၼၼ်ႉၼႃႇ။ ၶၢဝ်းတၢင်း 10 ပီပၢႆဢိတ်းဢိတ်းၼႆႉၵေႃႈၼေႃႈ ၸဝ်ႈသြႃႇၽုၺ်ႇမႃးၼႆႉၼႃႇ ပၢင်တြႃး တီႈၼမ်ႉသၢင်ၼႆႉ ၵမ်ႈၽွင်ႈၼႆႉ တၵ်းပႆႇႁူႉလူင် ဢၵျွင်းဢဝ်မိူင်းႁဝ်းၼႆႉ မီးတႄႉၵမ်ႇမထၢၼ်း မိူင်းႁဝ်းၼႆႉ ပိူၼ်ႈၵျၢင်ႉပိူၼ်ႈၵမ် ၸိူင်ႉၼႆၸိူင်ႉၼႆ ၼႆ ၵမ်ႈၽွင်ႈၼၼ်ႉ ပႆႇႁူႉ တမ်းပႆႇလႆႈၵျၢင်ႉ တမ်းပႆႇလႆႈၵမ်ၼႆႉ လႆႈဝႃႈ ယေႃးၵီႇႁဝ်းၶဝ်ၼႆႉ မီးသိူဝ်ႈၽၼ်း မီးပႃႇရမီႇလႄႈၼႆႉ ၸင်ႇလႆႈမႃးၵျၢင်ႉမႃးၵမ် ပိူၼ်ႈလူႇၵေႃႈ ႁဝ်းလႆႈလူႇ၊ ပိူၼ်ႈၵျၢင်ႉၵေႃႈ ႁဝ်းလႆႈၵျၢင်ႉ ၼႃႇ။ ၼႆႉၵေႃႈ မၼ်းၵေႃႈ တုၵ်ႉၶၶၢၼ်ၸႂ်ၼႃႇ ဝႃႈပိၵ်ႉတႃႇလူင်တူဝ်ၼႆႉၼႃႇ။ ၼွၼ်းယူႇတီႈၸွမ်းၼမ်ႉၼႆႉ ၼႆႉ မႆႈၼႃႇ တွင်ႉမႆႈၼမ်ႉၼႃႇၼေႃႈ။ ဢလူဝ်း ၵဝ်တွင်ႉမႆႈၼမ်ႉၼႃႇ ၼႆ ႁွင်ႉႁႂ်ႈယွၼ်းၼွင်ႉၸွႆႈထႅမ်ပိူၼ်ႈ။ ၵမ်းမီးဢၼ် ႁဝ်းဝႃႈ တၢမ်ႇငႃႈၼၼ်ႉၼႃႇၼေႃႈ၊ တၢမ်ႇငႃႈၼႆႉ ၵူၼ်းႁႃပႃ မီးပဵၼ် 500 ၵေႃႉၼႃႇ။ ပိူၼ်ႈၵႃႉၸွမ်းႁိူဝ်းသၢင်ႇၽေႃးၼႆႉ ၸိူင်ႉၼၼ်ၼႃႇ။ တေႃႈလဵဝ် မိူင်းပိူၼ်ႈၵေႃႈ တိုၵ်ႉမီးၼႃႇ။ ဢၼ်ယူႇၸွမ်းႁိူဝ်းသၢင်ႇၽေႃး ႁႃပူႁႃပႃ ၸိူင်ႉၼၼ်ၼေႃႈ။ ႁဵတ်းပႃၼဝ်ႈပႃႁႅင်ႈ ၸိူင်ႉၼၼ်ၼႃႇ။ မၼ်းမီးယူႇ။ မၼ်းၵေႃႈ မိူဝ်ႈၼၼ်ႉၵေႃႈ မၼ်းမီးၸိူင်ႉၼၼ် ၶဝ်မႃးထူပ်းၺႃး မၼ်းတိုၵ်ႉမီးၼွၼ်းယူႇတီႈၽင်ႇၼမ်ႉၼၼ်ႉ ၶဝ်ၸင်ႇမႃးထၢမ်ပဵၼ်ႁႃႉ၊ ၵဝ်ၼႆႉ ၵဝ်တုၵ်ႉၶၶၢၼ်ၸႂ်ၼႃႇ ၵဝ်လိူတ်ႇၵဝ်မႆႈ ၵဝ်တွင်ႉမႆႈၼမ်ႉ ၵေႃႈဢမ်ႇလႆႈၵိၼ်ၼမ်ႉၼႆ ၸွႆႈထႅမ်ၵၼ်ၵေႃႈ ဢိတ်းလူး ႁႂ်ႈၵဝ်လႆႈၵိၼ်ၼမ်ႉၼႆၼႆၼေႃႈ။ ၶဝ်ၸင်ႇဝႃႈ ပေႃးပဵၼ်ၸိူင်ႉၼၼ် ႁဝ်းတေၸွႆႈထႅမ်မႂ်းၵႂႃႇၼႆ တူဝ်မၼ်းၼမ်ႉယႂ်ႇႁႅင်းလူးၼေႃႈ။ ၼႂ်း 500 ၵေႃႉၼႆႉၼႆ ၼိုင်ႈၵေႃႉၼႆႉ ၼိုင်ႈပုင်းဝႃႈၼေႃႈ တဵၵ်းၼမ်ႉသေလႄႈ မႃးထွၵ်ႇသႂ်ႇၼႂ်းသူပ်းမႃး ၶွင်ၼွၼ်းၼႆႉ ဢႃသူပ်းမႆႈ မၼ်းမႆႈလူး။ တဵၵ်းမႃးထွၵ်ႇၼႂ်း 500 ပုင်းၼႆႉ ၶဝ်ၸင်ႇထၢမ် ၵမ်းၼႆႉ လႆႈဢိမ်ႇလီယဝ်ႉယဝ်ႉၼႆ မၼ်းတင်းဝႃႈ တမ်ႉတူၵ်းၶေႃးၵဝ်သေမဵတ်ႉ ၼႆဝႃႈၼေႃႈ။ ပိၵ်ႉတႃႇၼၼ်ႉၼႆႉ မၼ်းလိူတ်ႇလႆႈမႆႈ ၸိူင်ႉၼၼ်ဢေႃႈ။ ပိၵ်ႉတႃႇ ပိၵ်ႉတူႇ ပိၵ်ႉတႃႇ ဝႃႈၼႆ ၵႂၢမ်းဝႃႈ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈၼႆႉ ႁဝ်းယႃႇပေၵႂႃႇယႃႉၵႂႃႇၵဝ်းပိူၼ်ႈ ယႃႇပေၵႂႃႇၼိပ်ႉသၢၵ်ႈၶူဝ်းၶွင်ပိူၼ်ႈ ၸိူင်ႉၼၼ်ၼႃႇ။ ၼၼ်ႉမိူၼ်ၸိူင်ႉၼၼ်ၼေႃႈ။ တႄႇဝႃႈ ဢၼ်ၼၼ်ႉၵေႃႈ ပိၵ်ႉတႃႇဢၼ်ၼိုင်ႈ။ ဢသူႇရၵေႇ ဝႃႈၼႆသမ်ႉ တူဝ်မၼ်းၼႆႉ ထၢၼ်ႇယွင်ႈၶဝ်ႈ ႁူးသူပ်းထၢၼ်ႇႁူးၶဵမ် ဢၼ်ၼႆႉၵေႃႈ ၶဝ်ႈၼႂ်းပိၵ်ႉတႃႇၵေႃႈၼႃႇ။ ပေႃးႁူးသူပ်းထၢၼ်ႇႁူးၶဵမ်တႄႉ ဢမ်ႇၸၢင်ႈၵိၼ်ၸၢင်ႈယမ်ႉဢဝ် ၼႆႉၵေႃႈ လႆႈလိူတ်ႇလႆႈမႆႈၼေႃႈ။ ၵႆႉယိၼ်းပိူၼ်ႈၶႆႈၼႄ ၸႂ်ႈဢမ်ႇၸႂ်ႈတႄႉ ႁဝ်းၵေႃႈဢမ်ႇႁူႉပိူၼ်ႈ ပေႃးပိူၼ်ႈလႅၼ် ႁဝ်းၵေႃႈလႅၼ် ယွၵ်ႇၵဝ်ၼၼ်ႉၼႃႇ ႁဝ်းလႅၼ်တၵႃႇၵဝ်ၼၼ်ႉၼႃႇ။ ပိူၼ်ႈဝႃႈ ယူႇၸွမ်းမၢၵ်ႇႁိၼ်မၢၵ်ႇၽႃသေလႄႈဝႃႈ ႁႃတၢဝ်းၵိၼ်ၵၼ်ဝႃႈ။ ပေႃးမႃးတူၺ်း မႃးႁူးသူပ်းထၢၼ်ႇႁူးၶဵမ် ဢဝ်မႃးႁႃတၢဝ်းၵၼ် ပေႃးၺႃးၵၼ်ၵေႃႈ ၵၼ်ႉၵၼ်ၼႆၼေႃႈ။ ပေႃးၺႃးၵၼ်ၵေႃႈ ၵၼ်ႉၵၼ်ၼႆ သမ်ႉတူၵ်းလူင်းၵႂႃႇၼႂ်းၼမ်ႉဢႃႈ။ ပေႃးလူင်း တူၵ်းၵေႃႈလူင်းၵႂႃႇၼႂ်းၼမ်ႉ ၼမ်ႉသမ်ႉမေႃၸိူမ်းဢႃႈ တူဝ်ၵဝ်ၼႆႉၼႃႇ မေႃၸိူမ်းႁႅင်းၼႆ။ ပေႃးဝႃႈ ဢၵုသူဝ်ႇၶဝ်ၼၼ်ႉ ပႆႇပေႇၼႆၸိုင်ၼႆ ၶိုၼ်းမႃးပဵၼ်တူဝ်သေလႄႈ လႆႈၶၢမ်ႇထႅင်ႈၸိူင်ႉၼၼ်ၼႃႇ။ ပိူၼ်ႈဝႃႈ ဢသူႇရၵေႇ ဝႃႈၼၼ်ၼႃႇ။ ဢသူႇရၵေႇၼႆႉ တူဝ်မၼ်းထၢၼ်ႇယွင်ႈၶဝ်ႈ ႁူးသူပ်းမၼ်းထၢၼ်ႇႁူးၶဵမ် ၼႆဝႃႈၼေႃႈ။ ၼၼ်ႉၵေႃႈပဵၼ်ပိၵ်ႉတႃႇၼိုင်ႈ တုၵ်ႉၶၶၢၼ်ၸႂ်ၵၼ်ၼၼ်ႉ။ ၸင်ႇဝႃႈ ပေႃးႁဝ်းၵိူတ်ႇပဵၼ်ၵူၼ်းမႃးႁေ ပေႃးႁဝ်းၵိူတ်ႇမႃးယဝ်ႉ ၽြႃးပဵၼ်ၸဝ်ႈမႃးႁေႃးပၼ်တြႃးယူႇ ပေႃးႁဝ်းၵႂႃႇမီးတီႈယူႇတီႈသဝ်း ဢၼ်သီႇတီႈၼႆႉၼႆၸိုင် ဢမ်ႇၸၢင်ႈလႆႈမၢၵ်ႈၸၢင်ႈလႆႈၽူဝ် ၼႆၼေႃႈ။ ၼႆႉ တၢင်ႇဝႃႈ ၽွင်းမိူဝ်ႈၽြႃးပေႃႇ ငွမ်ႈငေႃႇငလၢႆးၶဵၼ် ႁဝ်းၵႂႃႇမီးတီႈမိူင်းငလၢႆး တီႈတုၵ်ႉၶၶၢၼ်ၸႂ်ၼႃႇ။ ၵမ်းၼႆႉ ပဵၼ်သၢင်ႈဢႃႇယုယၢဝ်းၼေႃႈ။ ပဵၼ်ၵေႃႈပဵၼ်သၢင်ႈဢူႈ ဢႃႇယုယၢဝ်း ဢၼ်ပၢၵ်ႇဢၼ်ႁဵင်ၵေႃႈယၢဝ်း သမ်ႉၵေႃႈပဵၼ်သၢင်ႈ ပိူၼ်ႈဝႃႈ ဢရူႇပၽုင်ႇ ဢသိင်ႇၺသၢတ်ႈ ဢၼႆႉ ဢမ်ႇမီးၼၼ်ႉၼႃႇၼေႃႈ။ ၵႂႃႇပဵၼ်သၢင်ႈ မီးတူဝ်လၢႆလၢႆၵေႃႈ ဢမ်ႇမီးၸႂ်ၼေႃႈ။ မီးတူဝ်လၢႆလၢႆၵေႃႈ ဢမ်ႇမီးၸႂ် ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇ မိူၼ်ၸိူင်ႉၼင်ႇႁုၼ်ႇႁၢင်ႈၼၼ်ႉၼႃႇၼေႃႈ။ ဢဝ် ႁဝ်းဝႃႈႁဝ်း ပေႃႈႁဝ်းမႄႈႁဝ်း လႆႈလူႉတၢႆၵႂႃႇၸိူဝ်းၼၼ်ႉၼႆႉ ႁဝ်းၶႂ်ႈၵူဝ်းၵႂၢႆႇႁုၼ်ႇႁၢင်ႈၶဝ်ၼႆႉ ႁဝ်းဢဝ်တၢင်းၶႅပ်းႁၢင်ႈၵႂႃႇၸႂ်ႉပိူၼ်ႈၶႅၵ်ႇ မိူၼ်ၸိူင်ႉပိူၼ်ႈၶႅၵ်ႇသွၼ်ၽြႃးၸိူဝ်းၼၼ်ႉၼႃႇ ၶႅၵ်ႇႁဵတ်းႁုၼ်ႇႁၢင်ႈသြႃႇတေႃႇ ႁဵတ်းႁုၼ်ႇႁၢင်ႈႁဝ်းၵေႃႈယဝ်ႉ ႁဵတ်းႁုၼ်ႇႁၢင်ႈပေႃႈမႄႈႁဝ်းၵေႃႈယဝ်ႉၼႆႉ ပိူၼ်ႈဢဝ်မႆႉၶႅၵ်ႇႁဵတ်းၼၼ်ႉ ႁဝ်းဢဝ်မႃးႁႂ်ႈမႃးဝႆႈမႃးသႃႇပၼ်ၵူႈဝၼ်းၵူႈဝၼ်းၸိူဝ်းၼၼ်ႉၼၼ်ႉ ဢၼ်ၵူဝ်းၵႂၢႆႇႁုၼ်ႇႁၢင်ႈၼၼ်ႉၼႃႇ မီးႁုၼ်ႇႁၢင်ႈလၢႆလၢႆၵေႃႈ သမ်ႉမီးၸႂ်ဝႃႈၼၼ်ၼႃႇ တီႈသမ်ႉမႃးမွတ်ႇဢမ်ႇယၢမ်ႈၵေႃႈ မၼ်းၶၢမ်ႇလႆႈ ဢၼ်ပၢၵ်ႇဢၼ်ႁဵင်ပီၵေႃႈၶႂ်ႈယဝ်ႉၼႆႉ ယွၼ်ႉပိူဝ်ႈမီးၸႂ်လႄႈၼႆႉ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈမႃးယူႇပႃႈၼႃႈပႃႈတႃမၼ်းသေလႄႈ ႁေႃးပၼ်တြႃးဢေႃႈၼႆႉ ယွၼ်ႉပိူဝ်ႈမီးၸႂ် တႃႇတေထွမ်ႇ တႃႇတေငိၼ်း တႃႇတေႁူႉလႄႈၼႆႉ ဢၼ်ၼႆႉၵေႃႈ ဢသၢၵ်ႈယၢဝ်းတၢၼ်ႇႁိုဝ်ၵေႃႈယဝ်ႉၼႆႉ ဢမ်ႇၸၢင်ႈလႆႈမၵ်ႉ ဢမ်ႇၸၢင်ႈလႆႈၽူဝ် ဢမ်ႇၸၢင်ႈလႆႈငိၼ်းတြႃးၼႆႉ ဢမ်ႇၸၢင်ႈလႆႈမၵ်ႉလႆႈၽူဝ်လႆႈ ဢမ်ႇၸၢင်ႈလူႇၸၢင်ႈတၢၼ်းလႆႈ ၼႆဝႃႈၼေႃႈ။ ၸွင်ႇပွင်ႇၸႂ်ၸိူင်ႉၼႆ။ မိူၼ်ၸိူင်ႉၵူၼ်းတၢႆၼၼ်ႉၼႃႇ ၵူၼ်းတၢႆၵႂႃႇယဝ်ႉ ႁဝ်းဢဝ်ႁုၼ်ႇႁၢင်ႈ ၵႂႃႇဢဝ်တူဝ်ႁဵတ်းႁုၼ်ႇႁၢင်ႈႁေ ဢဝ်မႆႉၶႅၵ်ႇႁဵတ်း ဢဝ်လိၼ်ၼဵဝ်ၶႅၵ်ႇႁဵတ်း ၼႆၸိူင်ႉၼၼ်ၼႃႇ။ ၼၼ်ႉၵေႃႈ မီးယူႇသေတႃႉ ဢမ်ႇမီးၸႂ်ၼႆၵေႃႈ ဢမ်ႇၸၢင်ႈလႆႈတြႃး ဢမ်ႇမီးသိင်ႇၺႃႇ တႃႇတေႁူႉ တႃႇတေထွမ်ႇၼႆ မၵ်ႉၽူဝ်ႇၼိပ်ႉပၢၼ်ႇၼႆသင် တြႃးၼႆသင် ဢမ်ႇၸၢင်ႈလႆႈငိၼ်းယဝ်ႉ ဢမ်ႇၸၢင်ႈလႆႈယဝ်ႉ ၼႆၼေႃႈ။ ဢၼ်ၼၼ်ႉ ၵမ်းၼႆႉ ဢသိင်ႇၺသၢတ်ႈ ဢသိင်ႇၺသၢတ်ႈ ၼႆဝႃႈၼႃႇ ဢမ်ႇမီးသိင်ႇၺႃႇၼႃႇ။ ပေႃးဢရူႇပၽုင်ႇ ဢသိင်ႇၺသၢတ်ႈ ၼၼ်ႉၵေႃႈၼႃႇ ၵမ်းၼႆႉ ဢရူႇပၽုင်ႇၼႃႇ ဢမ်ႇမီးတူဝ်ၼေႃႈ မီးၸႂ်လၢႆလၢႆၵေႃႈ ဢမ်ႇမီးတူဝ်ဢႃႈ။ ပေႃးမီးၸႂ်လၢႆလၢႆ မီးၸႂ်ႁူႉလၢႆလၢႆ မီးတူဝ်ၼႆ ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇ မိူဝ်ႈၸဝ်ႈၶႂၢၵ်ႈယုၵ်ႉၼၢမ်ႇၵေႃႈ တေၸဝ်ႈသတေႇယမ်လၢတ်ႈၺႃးၼႃႇ။ မီးတူဝ်လၢႆ မီးၸႂ်လၢႆလၢႆၵေႃႈ မီးတူဝ်မၼ်း မိူၼ်ၸိူင်ႉၼင်ႇၵူၼ်းႁဝ်း မၼ်းၼွၼ်းၼႆ တၢႆဝႆႉယူႇပွတ်းၼိုင်ႈၼၼ်ႉၼႃႇၼေႃႈ။ ၵမ်းၼႆႉသမ်ႉ မီးၸႂ်ထူၺ်ႈဝႆႉ တူဝ်ၼႆႉ ၸႂ်ၼႆႉတိုၵ်ႉႁူႉ တိုၵ်ႉလၢတ်ႈၵႂၢမ်းလႆႈယူႇ။ ၵူၺ်းၵႃႈ တူဝ်သမ်ႉၼွၼ်းၼႂ်းၽႃႈ ဢမ်ႇတူင်ႉလႆႈ ဢမ်ႇၵႂႃႇလႆႈ ဢမ်ႇလုၵ်ႉလႆႈယဝ်ႉၼၼ်ႉၼႃႇၼႃႇ။ မီးၸႂ်ႁူႉလၢႆလၢႆၵူၺ်း ဢၼ်ၼၼ်ႉၵေႃႈ တွင်းၼၼ်ႉၼႃႇ။ ၽြႃးပဵၼ်ၸဝ်ႈမႃးႁေႃးတြႃးပၼ်ႁေ ဢွၼ်ၵျၢင်ႉဢွၼ်ၵမ်ယူႇသေတႃႉၼႆၵေႃႈ ႁဵတ်းၵႂႃႇလႆႈဢႃႈၼႃႇ။ တူဝ်ႁဵတ်းၵႂႃႇလႆႈဢႃႈၼႆၵေႃႈ ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈမၵ်ႉလႆႈၽူဝ်ၼႆၼႃႇ။ တူဝ်မၼ်းလုၵ်ႉ ဢမ်ႇႁဵတ်းလႆႈ ဢမ်ႇၵျၢင်ႉလႆႈ မိူၼ်ၸိူင်ႉႁဝ်းမိူဝ်ႈလဵဝ်ၼၼ်ႉၼႃႇၼႃႇ။ ၼႆႁဝ်း တူဝ်ႁဝ်း တင်းၸႂ်ႁဝ်း ၸပ်းၵၼ်ၼႆၼႆႉ ႁဝ်းၶႂ်ႈလူႇၶႂ်ႈတၢၼ်းႁႃႉ ႁဝ်းၶႂ်ႈၵျၢင်ႉၶႂ်ႈၵမ်ႁႃႉၼႆ ႁဝ်းႁဵတ်းလႆႈၵူႈမဵဝ်းၼၼ်ႉၼႃႇ။ ၸင်ႇဝႃႈ ၼၼ်ႉ ၵႂႃႇပဵၼ်သၢင်ႈ ဢႃႇယုယၢဝ်းယူႇသေတႃႉ ပေႃးမီးတူဝ်လၢႆလၢႆ မီးၸႂ်ၵေႃႈ ဢမ်ႇၸၢင်ႈလႆႈမၵ်ႉၸၢင်ႈလႆႈၽူဝ်၊ မီးၸႂ်လၢႆလၢႆၵေႃႈ မီးတူဝ်ၼႆၵေႃႈ ဢမ်ႇၸၢင်ႈလႆႈမၵ်ႉၸၢင်ႈလႆႈၽူဝ်ၼႆ မိူၼ်ၸိူင်ႉႁဝ်းမိူဝ်ႈလဵဝ်ၼႆႉၼႃႇ။ ၼႆတႄႉ ႁဝ်းတႄႉ ႁဝ်းမီးသိင်ႇၺႃႇ ယွၼ်ႉပိူဝ်ႈတူဝ်ႁဝ်းၸႂ်ႁဝ်းၸပ်းၵၼ်လႄႈၼႆၼႃႇ။ ၼၼ်ႉၸင်ႇဝႃႈ ၼၼ်ႉၵေႃႈပဵၼ်တီႈႁဵင်း ဢၼ်ႁဝ်းၵၢတ်ႈမၵ်ႉၵၢတ်ႈၽူဝ်ဢႃႈ။ ပေႃးၵႂႃႇပဵၼ်ၸိူင်ႉၼႆၼႃႇ ပေႃးၵႂႃႇပဵၼ်သၢင်ႈ ဢႃႇယုယၢဝ်းႁေ မီးတူဝ်လၢႆလၢႆ မီးၸႂ် မီးၸႂ်လၢႆလၢႆၵေႃႈ မီးတူဝ်ၼႆၼႆ တီႈယူႇတၼ်းသဝ်းဢၼ်ၼၼ်ႉၵေႃႈ ဢမ်ႇၸၢင်ႈလႆႈမၵ်ႉ ဢမ်ႇၸၢင်ႈလႆႈၽူဝ် ဢမ်ႇၸၢင်ႈလႆႈတြႃး ဢမ်ႇၸၢင်ႈလူႇၸၢင်ႈတၢၼ်းယဝ်ႉၼႆ ႁွင်ႉဝႃႈ တေပဵၼ်သၢင်ႈသၢၵ်ႈယၢဝ်းၼႆၼေႃႈ။ ယူႇၶၢဝ်းတီႈၵႆၽိတ်းဝႃႈၼေႃႈ။ ယူႇၶၢဝ်းတီႈၵႆၽိတ်း ဢၼ်ဝႃႈၼၼ်ႉ ႁဝ်းယူႇ ႁဝ်းပဵၼ်ၵူၼ်းထိူၼ်ႇၵူၼ်းပႃႇၼၼ်ႉၼႃႇၼႃႇ၊ ယူႇၼႂ်းထိူၼ်ႇၼႂ်းၶိူဝ်း ပဵၼ်မူးသိူဝ်း ပဵၼ်ၵူၼ်းႁႃၵိၼ်တူဝ်သတ်းတတ်းမႅင်း ယူႇၼႂ်းထိူၼ်ႇၽႃႉသၢမ်ႁဵင် တီႈၽြႃးရႁၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ်ဢမ်ႇႁွတ်ႈလႆႈ တီႈရႁၼ်းတႃႇၶဝ်ဢမ်ႇႁွတ်ႈလႆႈၼႆ ဢမ်ႇၸၢင်ႈလႆႈထွမ်ႇ ဢမ်ႇၸၢင်ႈလႆႈငိၼ်းတြႃး ဢမ်ႇၸၢင်ႈလႆႈၵျၢင်ႉလႆႈၵမ်တြႃးၼၼ်ႉၼႆ ၵႂႃႇပဵၼ်ၵူၼ်းႁူႉၵေႃႈ သုမ်းၸၢတ်ႈသုမ်းပၢၼ်လၢႆၵူၺ်းၼေႃႈ။ ပေႃးပဵၼ်ၵူၼ်းထိူၼ်ႇၵူၼ်းပႃႇ ၵူၼ်းႁူႉၸၵ်းၽြႃးတြႃးသင်ႇၶႃႇၼၼ်ႉၼႃႇၼႃႇ ၵူၼ်းႁဝ်းၼႃႇ မၼ်းမီးၼႃႇ ၵမ်ႈၽွင်ႈၵေႃႈ ႁူႉၸၵ်းၽြႃးတြႃးသင်ႇၶႃႇ မေႃလူႇမေႃတၢၼ်း၊ ၵမ်ႈၽွင်ႈၵေႃႈ ႁဵတ်းၵၢၼ်မိူၵ်ႈၵၢၼ်လိူင်ႇ ဢမ်ႇမေႃလူႇမေႃတၢၼ်း၊ ၵမ်ႈၽွင်ႈသမ်ႉ ႁဵတ်းၵၢၼ်မိူၵ်ႈၵၢၼ်လိူင်ႇ ႁူႉသေတႃႉၼႆၵေႃႈ သမ်ႉမေႃလူႇမေႃတၢၼ်းၼႆၵေႃႈမီး။ ပေႃးဢၼ်ပဵၼ်ၵူၼ်းဢၼ်မေႃလူႇမေႃတၢၼ်းလႄႈၵေႃႈ သုမ်းၸၢတ်ႈသုမ်းပၢၼ်ဢၼ်လၢႆ ဢႃႇယုဢသၢၵ်ႈမၼ်း ၶႂ်ႈဢၼ်မိုၼ်ႇဢၼ်သႅၼ် ၶႂ်ႈဢၼ်ပၢၵ်ႇၵေႃႈ ၶႂ်ႈယဝ်ႉယဝ်ႉၼႆ မၼ်းၵိူတ်ႇပဵၼ်ၵူၼ်းမႃးၼႆႉ ဢမ်ႇမီးၽွၼ်းလီၸွမ်းတႃႇတူဝ်မၼ်းသင်။ ၼႃႇ။ တူဝ်ႁဝ်းၼႆႉ ၵၢၼ်လဵင်ႉလူမၼ်း ၵူႈဝၼ်းလူး ၵိၼ်ပၼ် ယႅမ်ႉပၼ် လုမ်းလႃးပၼ်မၼ်း မၼ်းၶႂ်ႈႁဵတ်းသင်ၵေႃႈ ႁဵတ်းပၼ်ၵူႈဝၼ်း။ ၵူၺ်းၵႃႈ ႁဝ်းသမ်ႉမေႃၸႂ်ႉတိုဝ်းမၼ်းၼႃႇ သမ်ႉၵႂႃႇၵႂႃႇၸႂ်ႉတိုဝ်း ၵႂႃႇႁဵတ်းၵႂႃႇသၢင်ႈ ဢမ်ႇလႆႈလွင်ႈလႆႈတႃ ဢမ်ႇမီးၽွၼ်းလီတႃႇတူဝ်ၵဝ်ၼႆႉ ၵႂႃႇႁဵတ်းၵၢၼ်မိူၵ်ႈၵၢၼ်လိူင်ႇၸိူဝ်းၼၼ်ႉၼႃႇ ဢၼ်ၼႆႉၵေႃႈ သုမ်းပဵၼ်လၢႆၵူၺ်းၼႃႇ။ တင်းၵူၼ်းယူႇၼႂ်းထိူၼ်ႇၼႂ်းပႃႇလႄႈ ၵူၼ်းယူႇၼႂ်းဝဵင်းသေ ဢမ်ႇႁူႉၸၵ်းၽြႃး တြႃး သင်ႇၶႃႇ ဢမ်ႇမေႃလူႇမေႃတၢၼ်း ဢမ်ႇမေႃၵျၢင်ႉမေႃၵမ်ၼၼ်ႉၼႃႇ မၼ်းမိူၼ်ၵၼ်ၵူၺ်း။ မၼ်းပဵၼ်တီႈယူႇတၼ်းသဝ်း ဢၼ်ႁဝ်းၵၢတ်ႈမၢၵ်ႈၵၢတ်ႈၽူဝ်ႇ ၵၢတ်ႈၵၢၼ်လီယဝ်ႉၼႆႉၼႃႇ။ တႄႇဝႃႈ ယူႇၶၢဝ်းတီႈၵႆၽိတ်းၼႆႉၼေႃႈ။ ဢၼ်ႁဝ်းမႃးယူႇၼႂ်းဝဵင်းမိူဝ်ႈလဵဝ်ၼႆႉ ဢူဝ်း ယေႃးၵီႇၶဝ်ၼႆႉ ပိူၼ်ႈႁွင်ႉဝႃႈ ယေႃးၵီႇၵူၼ်းမီးၼႆဝႃႈၼႃႇ။ ယေႃးၵီႇၵူၼ်းမီးၼႆဝႃႈၼၼ်ႉ ဢမ်ႇၸႂ်ႈဝႃႈ မီးငိုၼ်းမီးၶမ်းယဝ်ႉလဵဝ် မီးတႃႇၼ မီးသီႇလ မီးၽႃႇဝၼႃႇၼႆႉ ပိူၼ်ႈႁွင်ႉဝႃႈ ၵူၼ်းမီးယဝ်ႉၼၼ်ႉၼႃႇ။ မီးတႃႇၼ သီႇလ ၽႃႇဝၼႃႇ ၼႂ်းတူဝ်ၼၼ်ႉၼႃႇ။ ၸိူင်ႉၼၼ် တႄႇဝႃႈ ယူႇၶၢဝ်းတီႈၵႆၽိတ်း မီးၸႂ်ၵိၼ်မိတ်ႉသႃႇ မိတ်ႉသႃႇၼႆႉ ယုမ်ႇၽိတ်းယုမ်ႇပိူင်ႈၼေႃႈ။ မိူၼ်ၸိူင်ႉဝႃႈ ၵေႃႈၵူၼ်းၵႂႃႇၼပ်ႉယမ်ၽီ ဢမ်ႇၼပ်ႉယမ်ၽြႃး တြႃး သင်ႇၶႃႇ ၵႂႃႇယုမ်ႇၽီ ၵႂႃႇယုမ်ႇသၢင် ၼႃႇ ၼၼ်ႉၼႃႇ ၵႂႃႇ မိူၼ်ၸိူင်ႉဝႃႈ ၶႂ်ႈဝႃႈတႄႉၵေႃႈ မၢင်ၼႃႇ ၵႂႃႇတူၺ်းပေႇတၢင်ႇၵႃႇလႃႇၼႆႉ ၶႅမ်ႉ ပိူၼ်ႈၼမ်တေၸႂ်ႉႁဵတ်းသင်ၼႆႉ ပိူၼ်ႈတေပေႇတၢင်ႇၵႃႇလႃႇၼႃႇ လူႇလႆႈလူႇၼႆႉ လူႇလႆႈလူႇလႆႈတၢၼ်းဢၼ်ၼႆႉ ၼႆႉၼႃႇ လူႇလႆႈလူႇသင်ႇၵၢၼ်း လူႇလႆႈလူႇတႅပ်းတႄး လူႇလူႇၶဝ်ႈသမ်ႉၵႃႈၼႆႉ ၵႃႈၼႆႉၼႆႉ လူႇၵႆႇၶူဝ်မႄးႁဝ်း ၼႆႉ ၸိူင်ႉၼၼ်ၼႃႇၼေႃႈ ၵႆႉမီးၼႃႇၼႃႇ လူႇလူႇၸွင်ႈၽိူၵ်ႇၸွင်ႈၶမ်း ၵႂႃႇလူႇတီႈၼၢႆးၶၢဝ် ၵႂႃႇလူႇတီႈၵျွင်း ၼႆႉ ႁဵတ်းၼႆမီးၼေႃႈ။ ၼႆႉ ၵႂႃႇၸူးပေႇတၢင်ႇၵႃႇလႃႇၼႆႉၵေႃႈ ပိူၼ်ႈၵေႃႈၸူးႁဵတ်းၵၢၼ် ၸႂ်ႉႁဵတ်းၵၢၼ်လီဢေႃႈၵေႃႈ ပေႃးႁဵတ်းၵၢၼ်လီၼႆၼႆႉ မၼ်းၵေႃႈ ႁဝ်းတေလႆႈလီၼၼ်ႉၼႃႇ ႁဝ်းတေလႆႈလီလႆႈပဵၼ်ၼႃႇ။ ယႃႇၵူၺ်းၵႃႈ ပေႃးပိူၼ်ႈဝႃႈ ၵႂႃႇလူႇဢၼ်ၼႆႉၼႆႉ ၼႆ ၵမ်ႈၽွင်ႈသမ်ႉ သိုဝ်ႉဢၼ်ပေႃးလႆႈလွင်ႈလႆႈၶႆႈ မိူၼ်ၸိူင်ႉ ၵႂႃႇလူႇၸွင်ႈၼႆႉၵေႃႈ ၸွင်ႈလဵၵ်ႉလဵၵ်ႉလွၵ်ႉလွၵ်ႉ မၢင်ပွၵ်ႈၵေႃႈ ဢဝ်ၸေႈမႃးၵဵၼ်ၵဵၼ်ၼႆႉ မႃးၶွၵ်ႉၶွၵ်ႉဢဝ်ၵႂႃႇလူႇဝႆႉၼႃႇ ပေႃးပဵၼ်ႁၢင်ႈၸွင်ႈၵေႃႈလႅဝ်း ၼႆၼၼ်ႉၼေႃႈ။ တီႈတႄႉ ပေႃးလူႇၼႆ လူႇႁႂ်ႈပိူၼ်ႈပေႃးၵၢင်ႈလႆႈ ႁဝ်းလူႇတၢၼ်းၸွင်ႈ ၶႂ်ႈလူႇ ပေႃးမီးယေႃးၵီႇၵေႃႈ လူႇတၢၼ်းၸွင်ႈယေႃးၵီႇ၊ ပေႃးဢမ်ႇၼၼ်ၵေႃႈ လူႇတၢၼ်းၸွင်ႈသင်ႇၶႃႇၸဝ်ႈၼႆ။ ပေႃးႁဝ်းလူႇတၢၼ်းၸွင်ႈၼႆၼႆဝႃႈ ႁဝ်းၵေႃႈတေႁႄႉ တေလွတ်ႈၽေးၼႃႇ တေလွတ်ႈၽေး မုၼ်ၽွင်ဢၼ်ဢမ်ႇလီ ဢၼ်ပိူၼ်ႈႁဵတ်းသႂ်ႇႁဝ်းၸိူဝ်းၼၼ်ႉ ဢၼ်ပိူၼ်ႈၼႃႇလူႁဝ်း ႁဵတ်းသႂ်ႇႁဝ်းၸိူဝ်းၼၼ်ႉ မၼ်းမႃးႁွတ်ႈထိုင်တူဝ်ႁဝ်းလႆႈၼႆ မၼ်းၸင်ႇႁဝ်းႁႄႉဝႆႉၸိူဝ်းၼၼ်ႉ ႁဝ်းမီးၸွင်ႈၼၼ်ႉၼႃႇ။ မိူဝ်ႈပေႃးႁဝ်းမီးၸွင်ႈၵေႃႈ ႁဝ်းၵႂႃႇၼႂ်းၽူၼ်ၼႂ်းလႅတ်ႇႁဝ်းလႆႈၵူႈမဵဝ်းၼၼ်ႉ မၼ်းပဵၼ်ၸိူင်ႉၼၼ်ၼေႃႈ။ ႁဝ်းလူႇၸွင်ႈၼႆသင် ၵႆႇၶူဝ်မႄးႁဝ်း မၼ်းၵေႃႈလူႇၶူဝ် တီႈလႆႈၶူဝ်ၶႅမ်ႉၼၼ်ႉၵေႃႈ ႁဝ်းမႄးပၼ် ႁႂ်ႈၶႅမ်ႉၶႅမ်ႉ ႁႂ်ႈပိူၼ်ႈပေႃးတႆႇလႆႈ ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်တႃႇၼႁဝ်းၵေႃႈၼေႃႈ။ ႁဝ်းလူႇၶူဝ်မႄးႁဝ်းၼႆႉ ပိူၼ်ႈတႆႇလႃႇသေၼႃႇ သဵၼ်ႈတၢင်းၸိူဝ်းၼႆႉ ပိူၼ်ႈတႆႇယူႇလႃႇသေ ပိူၼ်ႈၵေႃႈၵႂႃႇမႃးမႃးလႃႇသေၼႆႉ ႁဝ်းလႆႈၵုသူဝ်ႇတႄႉတႄႉၵၼ်ၼႃႇ ပေႃးပိူၼ်ႈၵေႃႈၵႂႃႇမႃးမႃးၼႃႇ။ ပေႃးႁဝ်းၵႂႃႇလူႇၶူဝ်လူႇသင် ႁဝ်းလူႇလႅမ်ႈဢၼ်ဢိတ်းၼေႃႈ တေႃႇတေၵႂႃႇၵီႈၵႂႃႇၵႄႇၼႆႉ ပိူၼ်ႈဢမ်ႇၸၢင်ႈပႆၼိူဝ်လူးၼႃႇ ပိူၼ်ႈဢမ်ႇၸၢင်ႈပႆလူင်ၵေႃႈ လူႇၵေႃႈလူႇလၢႆလၢႆၵူၺ်း မၼ်းမီးၽွၼ်းလီတႃႇႁဝ်း မၼ်းမီးၵုသူဝ်ႇတႃႇသေႇၼၼ်ႉၼႃႇၼေႃႈ။ ၸင်ႇဝႃႈလူႇသင်ၵေႃႈ ႁႂ်ႈပိူၼ်ႈပေႃးၸႂ်ႉ ႁႂ်ႈပိူၼ်ႈပေႃးတိုဝ်းလႆႈၼၼ်ႉၼႆ မၼ်းၸင်ႇတေပဵၼ်ၽွၼ်းလီတွၼ်ႈတႃႇႁဝ်းၼႃႇ။ ၸင်ႇဝႃႈ ပေႃးဢၼ်ႁဝ်းတေလူႇယုမ်ႇယမ်သေပိူၼ်ႈၼႆ ၽြႃး တြႃး သင်ႇၶႃႇလႄႈ ၵုသူဝ်ႇဢၵုသူဝ်ႇၸဝ်ႈၵဝ်ႇၼႆႉၵူၺ်း ဢၼ်ၼႆႉႁဝ်းတေယုမ်ႇယမ်လိူဝ်သေပိူၼ်ႈၼႃႇ။ ဢေႃႈ ပေႃးၵဝ်ႁဵတ်းၵုသူဝ်ႇ ၵၢၼ်လီၵုသူဝ်ႇၵေႃႈ ၵဝ်တေလႆႈၵတ်းလႆႈယဵၼ်။ ဢေႃႈ ပေႃးၵဝ်ႁဵတ်းၵၢၼ်လီဢၵုသူဝ်ႇၼႆၵေႃႈ ၵဝ်တေလႆႈၶၢမ်ႇလွင်ႈဢမ်ႇလီယဝ်ႉၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ဢေႃႈ ႁဝ်းလူႇတၢၼ်းၽြႃးပဵၼ်ၸဝ်ႈၼႆႉ ၵုသူဝ်ႇယႂ်ႇဢိူဝ်ႈ၊ ႁဝ်းလူႇတၢၼ်းတြႃးၸဝ်ႈၼႆႉ ၵုသူဝ်ႇယႂ်ႇဢိူဝ်ႈ၊ ႁဝ်းလူႇတၢၼ်းသင်ႇၶႃႇၸဝ်ႈၼႆႉ ၵုသူဝ်ႇယႂ်ႇဢိူဝ်ႈ၊ ႁဝ်းလူႇတၢၼ်းပေႃႈထဝ်ႈမႄႈၵႄႇ ၽူႈမီးသိၼ်မီးထမ်းၵဝ်ၼႆႉ ၵုသူဝ်ႇယႂ်ႇဢိူဝ်ႈၼႆ။ မိူၼ်ၸိူင်ႉတၵႃႇႁဝ်းၶဝ် ၶဝ်ႈၵၢၼ်တြႃးဢွၵ်ႇမႃးယဝ်ႉ တူဝ်ႁဝ်းၵေႃႈႁဵတ်းယဝ်ႉၼႆ ႁဝ်းမႃးယူႇတၢင်းၼွၵ်ႈသေလႄႈ ၶိုၼ်းလူႇၶိုၼ်းလွင်း ၶဝ်ႈသွမ်းတီႈယေႃးၵီႇၶဝ် ၵျၢင်ႉၵၢၼ်တြႃးၼႆ ဢၼ်ၼၼ်ႉမၼ်းပဵၼ် တီႈထွတ်ႈတီႈမျၢတ်ႈ ပိူၼ်ႈယူႇၸွမ်းသတိတြႃးႁႂ်ႈၵိၼ် ပိူၼ်ႈယူႇၸွမ်းသတိတြႃးႁႂ်ႈၼွၼ်း ဢမ်ႇလူႉသတိတြႃးၼႆ ယေႃးၵီႇၶဝ်ၼႆႉ ၶႅၼ်းပွင်ႇၸႂ်ၼႃႇ။ ဢွၵ်ႇၵျွင်းမႃးလူးၼေႃႈ ပဵၼ်ယေႃးၵီႇဢွၵ်ႇၵျွင်းမႃးယဝ်ႉ ႁဝ်းယူႇႁဝ်းသဝ်းၼႂ်းၵျွင်းၵႃႈႁိုဝ်ၼႆၵေႃႈ ပိူၼ်ႈၵေႃႈယူႇၸိူင်ႉႁဝ်းဝႆႉၵွၼ်ႇ။ ၵႃႈႁဝ်းလႆႈလူႇလႆႈတၢၼ်းၼၼ်ႉၵေႃႈ လႆႈဝႃႈတႃႇၼႁဝ်းမျၢတ်ႈတႄႉတႄႉၼႆႉၼႃႇ။ သင်ဝႃႈႁဝ်းၵႂႃႇၽုၵ်ႇသူၼ် ၽုၵ်ႇၶဝ်ႈ ၽုၵ်ႇၼမ်ႉႁဝ်းၵေႃႈ ႁဝ်းၵႂႃႇၽုၵ်ႇၺႃးတီႈၽုၼ်ႇဢၼ်ၶႅမ်ႉၶႅမ်ႉ ၽုၼ်ႇဢၼ်လီလီၼၼ်ႉ။ ပေႃးဝႃႈၽုၵ်ႇၺႃးတီႈၽုၼ်ႇလီၼႆၵေႃႈ မၢၵ်ႇၶဝ်ႈတဝ်ႈၼမ်ႉႁဝ်းၵေႃႈ တေႁႅင်းလီ တေပူင်းလီ တေမၢၵ်ႈလီ ၼႆၼႃႇၼေႃႈ။ ၼႆၵေႃႈ ႁဝ်းလႆႈမႃးလူႇတၢၼ်းတီႈယေႃးၵီႇပုၵ်ႉၵူဝ်ႇၶဝ်ၼႆၵေႃႈ ဢၼ်ၼႆႉၵေႃႈ ပိူၼ်ႈယူႇၸွမ်းသတိတြႃးတႃႇသေႇလႄႈၼႆ ဢၼ်ၼႆႉၵေႃႈ ၽွၼ်းလီမၼ်းယႂ်ႇၼမ်ၼႃႇ ၼႆဝႃႈၼႃႇ။ ႁဝ်းလူဝ်ႇလႆႈႁူမ်ႁူမ်ၸူမ်းၸွမ်းၵေႃႈ ႁဝ်းလူႇဢေႇၵႃႈယဝ်ႉ လူႇၼမ်ၵႃႈယဝ်ႉၼႆ။ ဢေႃႈ ၵူႈပီပီ ၸဝ်ႈတႃႇၼၵေႃႈ ႁႂ်ႈပဵၼ်ႁဝ်းလူးဢေႈ၊ ႁဝ်းၵေႃႈ ႁႂ်ႈႁဝ်းပေႃးလႆႈလူႇလႆႈတၢၼ်း ၸိူင်ႉပိူၼ်ႈၵႂႃႇ ပိူၼ်ႈၽုၺ်ႇၶႂၢင်ႇတြႃးၵေႃႈ ၼႆႉၼႃႇ။ ၵမ်းၼႆႉ ႁဝ်းလႆႈလူႇလႆႈတၢၼ်းသေယဝ်ႉၵႃႈ ႁဝ်းၵေႃႈ ႁႂ်ႈႁဝ်းပဵၼ်ၸဝ်ႈသီႇလ ႁႂ်ႈလႆႈပႂ်ႉပႃးသိၼ် 10 ပႃး ၸိူင်ႉပိူၼ်ႈၵႂႃႇ ၼႆႉၼႃႇ။ ပေႃးၶဝ်ႈၵၢၼ်တြႃး ၸင်ႇလႆႈပႂ်ႉပႃးသိၼ် 10 ပႃးလူးၼႃႇ။ ၸဝ်ႈၽႃႇဝၼႃႇ ဝၼ်းၵေႃႈ ႁႂ်ႈလႆႈပဵၼ်ပႃးႁဝ်းၵႂႃႇ၊ ႁဝ်းၵႂႃႇၶဝ်ႈၵႂႃႇ ၼိုင်ႈပီၼိုင်ႈပွၵ်ႈ ဢမ်ႇၶဝ်ႈၼမ်ၵေႃႈ ၶဝ်ႈတင်း 9 မိူဝ်ႈ 10 ဝၼ်း ႁဝ်းၵေႃႈ ဢမ်ႇမီးမိူဝ်ႈယူႇလၢႆလူင်။ ႁဝ်းၵေႃႈ ယူႇၸွမ်းသတိတြႃး ၸဵမ်မိူဝ်ႈလုၵ်ႉ မိူဝ်ႈၼွၼ်း မိူဝ်ႈဝိၼ်ႇ မိူဝ်ႈဝၢႆႇ မိူဝ်ႈႁဵတ်းသင်သေမႃး ႁဝ်းၵေႃႈ ဢမ်ႇယူႇလၢႆလၢႆလူင်။ ဢေႃႈ ပိူၼ်ႈယွၼ်ႉႁဝ်းႁေ ပိူၼ်ႈၵေႃႈလႆႈႁဵတ်းၵုသူဝ်ႇ၊ ယွၼ်ႉပိူၼ်ႈသေလႄႈ ႁဝ်းၵေႃႈလႆႈႁဵတ်းၵၢၼ်ၵုသူဝ်ႇ လႆႈႁဵတ်းၵၢၼ်မၵ်ႉၵၢၼ်ၽူဝ်ႇၼႆႉ ပိုင်ႈဢိင်ၵၼ်ၼႃႇ။ ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၼၼ်ႉၼႃႇၼေႃႈ။ မိူဝ်ႈႁဝ်းၶဝ်ႈၼႆႉ ပိူၼ်ႈဢမ်ႇလူႇႁဝ်း ပိူၼ်ႈဢမ်ႇလူႇတၢၼ်းႁဝ်း၊ ၵမ်းၼႆႉ ပိူၼ်ႈဢမ်ႇၶဝ်ႈ ႁဝ်းၶိုၼ်းလူႇတၢၼ်းပိူၼ်ႈ ၸိူင်ႉၼၼ်။ ပေႃးႁဝ်းဢမ်ႇလူႇတၢၼ်းၵေႃႈ ႁဝ်းၵေႃႈဢမ်ႇလႆႈၽႃႇဝၼႃႇလၢႆလၢႆ၊ လႆႈသီႇလလၢႆလၢႆၵေႃႈ ႁဝ်းဢမ်ႇမီးတႃႇၼ၊ ပေႃးႁဝ်းလႆႈလူႇတၢၼ်း တႃႇၼၵေႃႈ ႁဝ်းလႆႈလူႇ၊ သီႇလၵေႃႈ ႁဝ်းလႆႈပႂ်ႉပႃး၊ ၽႃႇဝၼႃႇၵေႃႈ ႁဝ်းလႆႈၵျၢင်ႉလႆႈၵမ်ၼႆတႄႉ သၢမ်ၵႃႈၵိင်ႇၺၢၼ်ႇမၼ်းၼႆႉ တဵမ်ထူၼ်ႈလီၼႃႇၼႆ။ ၼႂ်းမိူဝ်ႈၼႆႉၵေႃႈ မိူၼ်တၵႃႇႁဝ်းၶဝ် တဵမ်ထူၼ်ႈၼႃႇၼေႃႈ။ လႆႈလူႇလႆႈတၢၼ်း လႆႈၵျၢင်ႉလႆႈၵမ်ဢေႃႈၼေႃႈ။ ၵမ်းၼႆႉသမ်ႉ ၺၢၼ်ႇ မီးၵႆ မီးၸႂ်ၵိတ်ႉမိတ်ႉသႃႇ ၵမ်းၼႆႉ ၺၢၼ်ႇပိင်ႇၺႃႇမီးၼေႃႈ။ ၵမ်းၼႆႉ ၺၢၼ်ႇပိင်ႇၺႃႇႁဝ်းမီး ၽြႃးပဵၼ်ၸဝ်ႈ ပွင်ႇပေႃႇယူႇၼႂ်းမိူင်းၵူၼ်းၼေႃႈ။ မိူဝ်ႈၽြႃးပဵၼ်ၸဝ်ႈ မႃးႁေႃးပၼ်တြႃးၼၼ်ႉၼႃႇ ဢၼ်ဝႃႈ မိတ်ႉသႃႇၼၼ်ႉၼႃႇၼႃႇ ၸႂ်မိတ်ႉသႃႇၼၼ်ႉ ၸႂ်ယုမ်ႇၽိတ်းယုမ်ႇပိူင်ႈၼၼ်ႉ ၽြႃးပဵၼ်ၸဝ်ႈမႃးႁေႃးၵေႃႈ ႁဝ်းဢမ်ႇႁူႉလူင် ဢၵျွင်းၽြႃးပဵၼ်ၸဝ်ႈမႃးႁေႃး မိူၼ်ၸိူင်ႉၶရိယၢၼ်ႇၶဝ်ၸိူဝ်းၼႆႉၼႃႇ။ ႁဝ်းၵေႃႈ မၼ်းမီးၽႃႇသႃႇၽႂ်ၽႃႇသႃႇမၼ်းၶဝ်လႄႈ ၶဝ်ၵေႃႈဝႆႈၽြႃးၶဝ်ၼႆႉၵေႃႈမီးၼေႃႈ။ ဢၼ်ဢမ်ႇမေႃဝႆႈၽြႃး ဢၼ်ယုမ်ႇယမ်ၽြႃးၼၼ်ႉၼႆႉ ပိူၼ်ႈဝႃႈ မိတ်ႉသႃႇတိတ်ႉထိ ၽြႃးပဵၼ်ၸဝ်ႈမႃးႁေႃးၵေႃႈ မၼ်းပွင်ႇၸႂ် မၼ်းၶႂ်ႈထွမ်ႇ ဢမ်ႇၶႂ်ႈငိၼ်း ၸိူဝ်းၼၼ်ႉၼႃႇၼႃႇ။ ၼႆႉပဵၼ်တီႈၵၢၼ်မၵ်ႉၵၢၼ်ၽူဝ်ႇ။ ၵမ်းၼႆႉ ၺၢၼ်ႇပိင်ႇၺႃႇမီးၼေႃႈ။ ၺၢၼ်ႇပိင်ႇၺႃႇမီးၼႆႉ ၽြႃးပဵၼ်ၸဝ်ႈမႃးႁေႃးပၼ်တြႃး ၼႂ်းမိူင်းၵူၼ်းၶဝ် ႁဝ်းမီးၺၢၼ်ႇဝႃႈၼၼ်ႉ ဢမ်ႇၸႂ်ႈဝႃႈ ၺၢၼ်ႇၼွင်ႉဢၼ်ၼွင်ႉသွၼ် ဢမ်ႇၸႂ်ႈၼႃႇ။ မၼ်းပဵၼ်ဢင်ႇၵႃႇလၵ်ႉၶၼႃႇ တီႈတူဝ်ၵူၼ်းႁဝ်းဢႃႇၼေႃႈ။ ပေႃးႁဝ်းမီးၸႂ်လၢႆလၢႆၵူၺ်း မိူၼ်ၸိူင်ႉဝႃႈ ႁဝ်းမီးတိၼ်မီးမိုဝ်းၼႆ ၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈၸႂ်ႉၵျၢင်ႉၵေႃႈ ႁဝ်းဢမ်ႇၸၢင်ႈၵျၢင်ႉၸၢင်ႈၵမ်။ ၵမ်းၼႆႉသမ်ႉ မီးတိၼ်မီးမိုဝ်းၵေႃႈ ပေႃးႁဝ်းတႃမွတ်ႇဝႃႈ ႁူဢမ်ႇငိၼ်းဝႃႈ ၸိူင်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းဢမ်ႇၸၢင်ႈၵျၢင်ႉၸၢင်ႈၵမ် ပေႃးဢင်ႇၵႃႇတီႈတူဝ်ႁဝ်း ဢမ်ႇတဵမ်ထူၼ်ႈၼၼ်ႉၼႃႇ။ ၵမ်းၼႆႉ တိၼ်မိုဝ်းႁူတႃႁဝ်း ၶိူင်ႈဢင်ႇၵႃႇတူဝ်ႁဝ်း တဵမ်ထူၼ်ႈၵူႈမဵဝ်း ၵူၺ်းၵႃႈ ႁဝ်းသမ်ႉပဵၼ်ၵူၼ်းဢႃႉၵူၼ်းယွင်ႇ ၵူၼ်းႁူႉၸၵ်းၽြႃးတြႃးသင်ႇၶႃႇ ၸိူဝ်းၼၼ်ႉၼႆၵေႃႈ ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈမၵ်ႉၸၢင်ႈလႆႈၽူဝ်ႇတြႃး ၽြႃးပဵၼ်ၸဝ်ႈမႃးႁေႃးပၼ်တြႃးၵေႃႈ ႁဝ်းဢမ်ႇပွင်ႇၸႂ်ၼၼ်ႉၼႃႇ ဢမ်ႇပွင်ႇၸႂ် ဢမ်ႇၼပ်ႉဢမ်ႇယမ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းဢမ်ႇမီးၺၢၼ်ႇ ႁဝ်းဢမ်ႇမီးပိင်ႇၺႃႇတီႈတူဝ်ႁဝ်းတဵမ်ထူၼ်ႈၼႆ ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈမၵ်ႉၸၢင်ႈလႆႈၽူဝ်ႇၼႃႇ။ မီးၸႂ်ၵိၼ်သင် ၺၢၼ်ႇပိင်ႇၺႃႇမီးၼႆၼႃႇ။ ၵမ်းၼႆႉ ၺၢၼ်ႇမီးၽြႃးဢမ်ႇထူပ်းဢႃႇၼေႃႈ။ ဢင်ႇၵႃႇလၵ်ႉၶၼႃႇတီႈတူဝ်ႁဝ်းတဵမ်ထူၼ်ႈဢေႃႈ။ ႁဝ်းယုမ်ႇယမ်ဝႃႈ ၽြႃးတြႃးသင်ႇၶႃႇၵေႃႈ ႁဝ်းယုမ်ႇယမ်လီဢေႃႈ။ ႁဝ်းၶႂ်ႈလူႇၶႂ်ႈတၢၼ်း ၸႂ်ၶႂ်ႈလူႇၶႂ်ႈတၢၼ်းၵေႃႈမီး ၸႂ်ၶႂ်ႈၵျၢင်ႉၶႂ်ႈၵမ်ၵေႃႈမီး ၸႂ်ၶႂ်ႈတိုဝ်းၵမ်သိၼ်ၵေႃႈမီး တဵမ်ထူၼ်ႈဢေႃႈၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ ဢမ်ႇပွင်ႇပေႃႇမႃး ဢမ်ႇမီးၼႂ်းလေႃးၵႃႉ ၽြႃးပဵၼ်ၸဝ်ႈ ဢမ်ႇပွင်ႇပေႃႇမႃးၼႆၵေႃႈ ပေႃးၽြႃးပဵၼ်ၸဝ်ႈ ဢမ်ႇပွင်ႇပေႃႇမႃးၵေႃႈ တြႃးၵေႃႈဢမ်ႇမီး သင်ႇၶႃႇၵေႃႈဢမ်ႇမီး ႁႂ်ႈပေႃးလႆႈလူႇတၢၼ်း တႃႇၼ သီႇလ ၽႃႇဝၼႃႇၼႆၵေႃႈဢမ်ႇမီး။ ၼႆၸင်ႇဝႃႈ လွင်ႈဢင်ႇၵႃႇလၵ်ႉၶၼႃႇ တီႈတူဝ်ႁဝ်း သတ်ႉထႃႇႁဝ်း တဵမ်ထူၼ်ႈယူႇၼႆၵေႃႈ ပေႃးဢမ်ႇမီးၵေႃႉႁပ်ႉၶၢမ်ႇၼႆၸိုင် ၼႆႁဝ်းဢမ်ႇၸၢင်ႈလႆႈလူႇလႆႈတၢၼ်းၼႃႇ။ ၼၼ်ႉလႄႈ ၵေႃႉႁပ်ႉၶၢမ်ႇၵေႃႈမီးယဝ်ႉ ႁဝ်းၵေႃႈမီးၸႂ်ၶႂ်ႈလူႇၶႂ်ႈတၢၼ်း မီးၸႂ်ၶႂ်ႈလူႇၶႂ်ႈတၢၼ်း လႆႈလူႇလႆႈတၢၼ်း တဵမ်တဵမ်ထူၼ်ႈထူၼ်ႈယဝ်ႉၼႆ ၼႆတီႈဢၼ်ႁဝ်းယူႇသဝ်းၼႆႉတႄႉ ဢမ်ႇၵၢတ်ႈမၵ်ႉၵၢတ်ႈၽူဝ်ႇယဝ်ႉၼႆၼေႃႈ။ ပေႃးတၵႃႇႁဝ်းၶဝ်လႆႈၵႂႃႇတူၵ်းၸိူင်ႉၼႆ ၸွင်ႇတေၵၢတ်ႈဢႃႈ ဢၼ်လၢတ်ႈမႃးၼႆႉ ၵၢတ်ႈဢႃႈၼေႃႈ လိုမ်းမူတ်းဢႃႈ ထၢင်ႇတႄႉၼႃႇ။ လပ်းတႃၼႆႉ ၵမ်းတႄႉ လပ်းၵႂႃႇလပ်းမႃး ၵမ်းငဝ်ငိုၵ်း ငဝ်ငိုၵ်းႁေတႄႉယဝ်ႉဢႃႈၼႃႇ။ ထၢင်ႇတႄႉ ဢမ်ႇပေႃးငဝ်ငိုၵ်းၵေႃႈ ယေႃးၵီႇၶဝ်ပႆႇပေႃးမီးတႃႇလပ်းတႃၼွၼ်းၼႃႇ တိုၵ်ႉဢွၵ်ႇၵျွင်းမႃးၵူၺ်းၼႃႇၼေႃႈ။ ၵမ်းမႃး ၸဝ်ႈသြႃႇႁေႃးဝႃႈ ယင်းၵိတ်ႇ ယင်းၺၢၼ်ႇႁူႉၵေႃႈ ဢမ်ႇတွင်းမူတ်းဢႃႈ ၼႆတႄႉၼေႃႈ။ ပေႃးမိူဝ်းႁွတ်ႈႁိူၼ်းၼႆ ယၢပ်ႇဢႃႈၼႃႇ။ သူၵေႃႈၶဝ်ႈတြႃး ဢမ်ႇလႆႈမႃးလႃႇ ၼႆၼေႃႈ။ ဢဝ် ၵၢၼ်တႃႇၼၼႆႉၵေႃႈ ႁဝ်းလႆႈမႃးႁဵတ်းမႃးသၢင်ႈ၊ သိၼ်သီႇလၼႆႉၵေႃႈ ႁဝ်းလႆႈမႃးပႂ်ႉပႃး၊ ၵၢၼ်ၽႃႇဝၼႃႇၼႆႉၵေႃႈ ႁဝ်းလႆႈၵျၢင်ႉလႆႈၵမ်ယဝ်ႉ ၼႆၼႃႇ။ ဢၼ်ႁဝ်းမႃးၶဝ်ႈၵၢၼ်ၶဝ်ႈၵျွင်းၼႆႉၼႆႉ ႁဝ်းမႃးတႅပ်း လေႃးၽ တေႃးသ မေႃးႁ ႁဝ်းၼႃႇၼႃႇ။ ၵမ်းၼႆႉ ပေႃးမိူဝ်းႁိူၼ်းၼေႃႈ ယႃႇပေၵႆႉပွင်ႉၵႆႉလၢင်ႇၵေႃႈဝႃႈၼေႃႈ။ ၵမ်းၶွင်ႁဝ်းၵေႃႈ ႁဝ်းမႃးတႅပ်းဢဝ်လူး ပေႃးမိူဝ်းႁွတ်ႈႁိူၼ်းဢဝ်ၼႆ လုၵ်ႈလၢၼ်တင်းႁိူၼ်း ၵူၼ်းယူႇပႂ်ႉႁိူၼ်း ဢမ်ႇတဵမ်ၽဵဝ်ႈ ဢမ်ႇပတ်းတဵမ်ၸွၼ်ႉဝၢင်းႁိူၼ်းၼႆ ၸိူင်ႉၼႆၼႃႇ ဢမ်ႇတီႇဢမ်ႇၽဵဝ်ႈ ဢမ်ႇပတ်းဢမ်ႇၽဵဝ်ႈၼႆ ၵမ်းတေဝႃႈ ဢႃးလူဝ်း ၵဝ်ၵႂႃႇၵျွင်း 10 ဝၼ်းၵူၺ်း တူၺ်းလူး ဢၼ်ၼႆႉၵေႃႈဢမ်ႇႁဵတ်း ဢၼ်ၼႆႉၵေႃႈဢမ်ႇၽဵဝ်ႈ ဢမ်ႇပတ်း ဢၼ်ၼႆႉၵေႃႈဢမ်ႇၸွၼ်ႉ သူၼႆႉပဵၼ်လၢႆပဵၼ်လၢႆ ယူႇႁိူၼ်းၵေႃႈဢမ်ႇမေႃယူႇမႃးၼႆ ယႃႇပေမိူဝ်းပွင်ႉၸိူင်ႉၼၼ်ၼႃႇ။ ၵမ်းၼႆႉ ပိူၼ်ႈႁဵတ်းၶဝ်ႈႁဵတ်းၽၵ်းၵေႃႈ ပေႃးမၼ်းထုၵ်ႇႁူထုၵ်ႇၸႂ်ႁဝ်း ဢမ်ႇထုၵ်ႇသူပ်းႁဝ်းၵေႃႈ ယႃႇပေပွင်ႉပိူၼ်ႈၼႃႇ။ ၵမ်းၼႆႉ ဢဝ်လူး သူႁဵတ်းပိူၼ်ႈမႃးၼႆႉ ၸၢင်ႈဝႃႈၸၢင်ႈဢဝ်ၼႆႉဢႃႈ ၵမ်းမႃး ၵိုင်ႇပီႈၸဵမ်ဢႃႈၼႆဝႃႈ ၵိုင်ႇၸၢင်ႈၼႆၵေႃႈ ပိူၼ်ႈၶၢႆယူႇၼႃႇ။ ၵိုင်ႇပီႈၸဵမ်ဢႃႈ ၼင်ႇႁိုဝ်တေမႅၼ်ႈပိူၼ်ႈၼႃႇၼႆ ဢေႃႈ ၸိူင်ႉၼႆၵေႃႈ ၶႂ်ႈႁူၵ်းလီဝႆႉၵွၼ်ႇၼေႃႈ။ ၵဝ်ၵေႃႈဢမ်ႇလႆႈႁဵတ်းၼမ်ဢဝ်ႁေ ၵဝ်ၵေႃႈဢမ်ႇလႆႈႁဵတ်း လႆႈပတ်းလႆႈၽဵဝ်ႈႁိုင်ဢဝ် ယူႇၼႂ်းၵျွင်းလႅင်းလိူမ်ႈလီၼႃႇ ၵႃႈတီႈပတ်းတီႈၽဵဝ်ႈဝႆႉ ယႃႇပေၸႂ်ၼႃႇ ယဝ်ႉၼႃႇ။ ၵမ်းၼႆႉ ပိူၼ်ႈႁဵတ်းၽၵ်းၸၢင်ႇမႃးၵေႃႈယဝ်ႉၼႃႇ ပိူၼ်ႈႁဵတ်းၽၵ်းၵိုင် ပေႃးၸၢင်ႇၸွတ်ႇၵွတ်ႇၵေႃႈ မႅၼ်ႈဢဝ်မႃး တၢင်းၵဝ်ႇၵႆႉတူၺ်းတူဝ်ၵဝ်ႇၶိုၼ်းၼႃႇ ပေႃးၵိုင်ၸဵမ်ၵေႃႈ မႅၼ်ႈတူၺ်းတူဝ်ၵဝ်ႇၼႃႇ ၼႆႉၼႃႇ။ ပုင်ႇၸဵမ်ၼႃႇၵေႃႈ မႅၼ်ႈဢဝ်မႃး ၵဝ်ႇၶဝ်ႈၵျွင်းၵဝ်ႇ ပေႃးလႆႈၵိၼ်ၸေးၵိၼ်ၸွတ်ႇ လႆႈၵိၼ်ၶဝ်ႈၽၵ်းၵႆႉ တၢင်းၵိၼ်တၢင်းယမ်ႉၼႆႉၵေႃႈ ဢမ်ႇလႆႈၵိၼ်မႅၼ်ႈဢႃႈ တၢင်းသူပ်းၵဝ်ႇၸၢင်ႇၼႆႉ ၼႆႉၼႃႇ။ ၵိုင်ၸဵမ်ၵေႃႈ ပေႃးသူပ်းၸၢင်ႇၵေႃႈမႅၼ်ႈဢႃႈၼႃႇ ၵဝ်ႇၵႂႃႇၵျွင်းမႃး သူပ်းၵဝ်ႇၸၢင်ႇဢႃႈ မၼ်းၽိတ်းၵူၼ်းတီႈႁိူၼ်းဢဝ်ၼၼ်ႉၼႃႇ။ ဢေႃႈ ၼႆႁဝ်းတေပဵၼ်ၵူၼ်းလီၼေႃႈ။ ဢၼ်လႂ်လီပွႆႇဝၢင်းၵေႃႈပွႆႇဝၢင်းၼႃႇ၊ ဢၼ်လႂ်လီႁဵတ်းၵေႃႈႁဝ်းလူဝ်ႇႁဵတ်း၊ ယႃႇပေၸွႆႈယႂ်ႇၸွႆႈယမ်ႉမႃးၸိူင်ႉၼၼ်ၼႃႇ၊ ယႃႇပေပွင်ႉၸီႉပွင်ႉၸေႃႉၼႃႇ၊ မၼ်းလႅပ်ႈၵူၼ်းၶဝ်ႈၵၼ်တြႃးၼႃႇ။ မၢင်ပွၵ်ႈမၢင်လႂ် မႄႈၼႆႉ မၼ်းၵႆႉလႃႇၵႆႉပွင်ႉၵေႃႈ ၶဝ်ႈၵၼ်တြႃးယုင်ႇ လူင်ယွမ်းမႃးၼႆႉၼႃႇ။ ပိူၼ်ႈၵေႃႈၶဝ်ႈၵၼ်တြႃးယုင်ႇ တေယွမ်းမႃး ၶဵၼ်းႁၢႆႉထႅင်ႈၼႆၼၼ်ႉၼႃႇၼေႃႈ။ ၼႆယဝ်ႉ ၵဵဝ်ႇၶဝ်မႃးတႅပ်း လေႃးၽ တေႃးသ မေႃးႁၼႆႉ ပေႃးမေႃႁွတ်ႈႁိူၼ်းမိူဝ်းၼႆတႄႉၵေႃႈ ယႃႇပေမိူဝ်းပွင်ႉမိူဝ်းလႃႇတၢင်းႁိူၼ်းၼႆ ၶႂ်ႈပၼ်ၵႂၢမ်း ၽၢၵ်ႇတွၼ်ႈပၼ် တၵႃႇၶဝ် ယေႃးၵီႇၶဝ်ၼေႃႈ။ တႃႇၼၵေႃႈ ႁဝ်းလႆႈလူႇလႆႈတၢၼ်းယဝ်ႉၼေႃႈ။ ပီၼႆႉ ႁဝ်းလႆႈလူႇလႆႈတၢၼ်း၊ ပီၼႃႈပီလိုၼ်းမႃး ၼင်ႇႁိုဝ်ပေႃးတေလႆႈလူႇလႆႈတၢၼ်းၵေႃႈ ၶတ်းၸႂ်ထႅင်ႈ။ သင်ဝႃႈပွၵ်ႈမိူဝ်းတၢင်းႁိူၼ်း ၵမ်းၼႆႉ ႁဝ်းမိူဝ်းႁဵတ်းၼိပ်ႉပၢၼ်ႇသေႃးၼႃႇ မိူၼ်ၸိူင်ႉဝႃႈ လႄႈသွမ်းၵေႃႈ ၵိုတ်းထႅင်ႈဢိတ်းၼႃႇၼေႃႈ ပႆႇတဵမ်ၼႆ ပေႃးၶႂ်ႈလူႇထႅင်ႈၵေႃႈလႆႈၼႃႇၼေႃႈ။ မိူဝ်းသွင်ႇမိူဝ်းသူၼ်းတူၺ်း မိူဝ်းႁဝ်းပွင်ၵၼ်ၼႆႉ ၵေႃႉဢိတ်းၵေႃႉဢွတ်းၼႃႇၼႃႇ။ ႁဝ်းပွင်ၵၼ်ၼႆႉ ႁဝ်းၵႂႃႇလူႇၵႂႃႇတၢၼ်းထႅင်ႈၼႆ ပေႃးမီးၼႆၼႃႇၼေႃႈ။ ပေႃးဢမ်ႇၼၼ်ၵေႃႈ ပေႃးဝႃႈယေႃးၵီႇတေဢွၵ်ႇတေလိုဝ်ႈ ႁဝ်းပိူၼ်ႈမႃးလွင်းႁဝ်း ႁဝ်းၵေႃႈႁႂ်ႈပေႃးလႆႈမိူဝ်းလွင်းပိူၼ်ႈလူးၼႆၼႃႇၼေႃႈ။ ၵႆတႄႉၵႆဢႃႈ ၵႆယူႇသေတႃႉၼႆၵေႃႈ ပေႃးႁဝ်းၶတ်းၸႂ်ၵႂႃႇၼႆၸိုင် ၼၼ်ႉပဵၼ်ၵုသူဝ်ႇႁဝ်းၼၼ်ႉၼႃႇၼႃႇ။ ပေႃးႁဝ်းဢမ်ႇၶတ်းၸႂ်ၼႆ ၸမ်ၸမ်ႁႂ်ႈၵေႃႈပိူၼ်ႈမႃးၵေႃႈ ႁဝ်းဢမ်ႇပဵၼ်ၵုသူဝ်ႇၼၼ်ႉၼႃႇၼႃႇ။ ၸိူင်ႉၼၼ် ၼႆၵေႃႈ ႁႂ်ႈႁဝ်းလႆႈႁဵတ်းထႅင်ႈ ပီၼႃႈပီလိုၼ်းမႃးၵေႃႈ ႁႂ်ႈႁဝ်းလႆႈႁဵတ်းပဵၼ်ၸဝ်ႈတႃႇၼ ႁႂ်ႈႁဝ်းလႆႈမႃးပႂ်ႉပႃးသိၼ်သီႇလႁဝ်း ႁႂ်ႈလႆႈမႃးႁဵတ်းၵၢၼ်ၽႃႇဝၼႃႇႁဝ်းထႅင်ႈ။ ၵမ်းၼႆႉ ႁဝ်းပွၵ်ႈၶိုၼ်းမိူဝ်းၼႆႉ ႁဝ်းမိူဝ်းၼွၼ်းၵၢၼ်ၼွၼ်းၵျွင်းၵေႃႈ ႁဝ်းမေႃယဝ်ႉၼႃႇၼႃႇ။ ၵၢၼ်မၢတ်ႈၵၢၼ်တွင်းႁဝ်း ပွင်ပဵၼ်လႆႈၵႃႈႁိုဝ်ၵေႃႈ မၢတ်ႈတွင်းတြႃးၵႂႃႇ။ ပေႃးၵၢၼ်ၼွၼ်းၵျွင်း ယႃႇပေၼွၼ်းၸိူင်ႉပိူၼ်ႈဝႃႈ ၼွၼ်းတႄႉၼွၼ်းဝႃႈ မိူဝ်းထွမ်ႇတြႃးလူင်းမႃး မႃးၼပ်ႉမၢၵ်ႇႁႂ်ႈသွင်သၢမ်ႁွပ်ႈ သီႇႁႃႈႁွပ်ႈၼႃႇၼေႃႈ။ ယဝ်ႉၵေႃႈ ဢွၼ်ၵၼ်ၼွၼ်း ပေႃးမုၼ်ၸဝ်ႈတွႆႇၸီႉၸီႉ တူႉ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 ၼႆ ပေႃးပဵၼ်တၢင်းၼွၵ်ႈၼၼ်ႉ ပိူၼ်ႈဢမ်ႇလႆႈတၢင်ႇသွမ်းဢႃႈၼႃႇ။ လုၵ်ႉၵႂႃႇယဝ်ႉၼႆ မႃးတၢင်ႇသွမ်းမႃးလႃႈ ၼႃႈၵေႃႈဢမ်ႇသုၵ်ႈၼႃႇ ၵွင်ၼွၼ်းပႅတ်ႈယဝ်ႉလူးၼေႃႈ။ တေလႆႈသုၵ်ႈၼႃႈ တၢင်ႇၵႆတၢင်ႇသွမ်းမႃးလႃႈ လီတႄႉၼႃႇ။ ၶဝ်လႆႈလုၵ်ႉမႃး သီႁူသီတႃ လၵ်ႉဢဝ်သွမ်းတေႃႇၵႂႃႇတၢင်ႇ ပေႃးတၢင်ႇယဝ်ႉ မုၼ်ၸဝ်ႈတွႆႇၸီႉၸီႉ ၵိၼ်ၶဝ်ႈ ဢလူဝ်းၼႅတ်ႈၵိၼ်ၶဝ်ႈ ၵမ်းၼႆႉၵိၼ်ယဝ်ႉ ဢုပ်ႇၵၼ် ဢုပ်ႇၶိူဝ်း ယဝ်ႉၵိၼ်ၶဝ်ႈယဝ်ႉ မၼ်းၼင်ႇႁိုဝ် ဝဵင်းပၢင်ၼမ်ႉလႅင် ဢုပ်ႇၵၼ် ၶိူဝ်းလုၵ်ႈ ၶိူဝ်းလၢင်း ၶိူဝ်းသူၼ် ၶိူဝ်းႁႆႈ ၶိူဝ်းၼႃး ၼႆၸိူဝ်းၼၼ်ႉၼႃႇ ဢုပ်ႇၵၼ် ပေႃးပၼ်ႇမူတ်းဢႃႈ ပေႃးၼၢႆးသိၼ်ၵၼ်ၼႃႇၼႃႇ။ ဢၼ်ၼၼ်ႉ ယႃႇပေႁဵတ်းၵူၼ်းၸိူင်ႉၼၼ်ၼႃႇၼႃႇ။ ႁဝ်းၵႂႃႇၼွၼ်းၵၢၼ်ၼွၼ်းၵျွင်း ၼိုင်ႈၶိုၼ်းၼိုင်ႈဝၼ်းဢွၼ်ႇၵူၺ်းၼႆ ဢၼ်ၼွၼ်းဝၼ်းၼၼ်ႉဝႆႉႁေၵွၼ်ႇ ႁဝ်းလူဝ်ႇၵႂႃႇႁႃၵၢၼ်လီၵၢၼ်မျၢတ်ႈႁဝ်း ဢွၼ်ၵၼ်ၵျၢင်ႉ ဢွၼ်ၵၼ်ၵမ်ၵၼ်တြႃး ပိူၼ်ႈဢုပ်ႇလၢတ်ႈႁဝ်းၵေႃႈ ႁဝ်းၼင်ႈတြႃးႁဝ်း ၼၵ်ႉၶႂ်ႈၼပ်ႉမၢၵ်ႇၵေႃႈၼပ်ႉမၢၵ်ႇ ႁႂ်ႈၸႂ်ၼိမ် ၵမ်းၼႆႉ မိူဝ်ႈလႆႈၼပ်ႉမၢၵ်ႇ ပႅၵ်ႇပႅၵ်ႇၼႆႉ ႁဝ်းၸႂ်ႁဝ်းမိူဝ်းဝူၼ်ႉဢဝ်တၢင်းႁိူၼ်း မိူဝ်းၸွၼ်ႉသူၼ်ၵႃႈႁိူၼ်းၵေႃႈ ဢမ်ႇၶႅမ်ႉၼႃႇ။ မိူဝ်ႈႁဝ်းမီးတီႈမၢၵ်ႇၼႆၵေႃႈ ႁႂ်ႈၸႂ်ႁဝ်းမီးတီႈမၢၵ်ႇ မိူဝ်ႈႁဝ်း တူဝ်ႁဝ်းၵျၢင်ႉႁဝ်းၵမ်ၵၼ်တြႃး တူၺ်းတွင်းလူမ်းၶဝ်ႈလူမ်းဢွၵ်ႇၵေႃႈ ၸႂ်ႁဝ်းမီးတီႈၶုၼ်ၼင်ႇၼႆၼၼ်ႉတႄႉ မၼ်းၵိုင်ႇတၢင်းႁဝ်းမႃးၼွၼ်းၵၢၼ်ၼွၼ်းၵျွင်းၼေႃႈ။ ၸင်ႇဝႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇတွၼ်ႈပၼ်ယေႃးၵီႇႁဝ်းၶဝ် ပီၼႃႈပီလိုၼ်းမႃးၵေႃႈ ႁႂ်ႈလႆႈမႃးႁဵတ်းပဵၼ်ၸဝ်ႈတႃႇၼ ႁႂ်ႈလႆႈမႃးႁဵတ်းပဵၼ်ၸဝ်ႈၽႃႇဝၼႃႇ ႁႂ်ႈႁဝ်းလႆႈလူႇလႆႈတၢၼ်း ႁႂ်ႈႁဝ်းလႆႈၵျၢင်ႉလႆႈၵမ်ထႅင်ႈၼႆၼေႃႈ။ ဢဝ်တင်းထမ်းတြႃးၵၼ်ၼႆႉ ၽၢၵ်ႇတွၼ်ႈႁေၼႆ ၵမ်းလိုၼ်းသုတ်းၼႆၼေႃႈ ၵမ်းလိုၼ်းသုတ်း ၵွႆႁၢင်ႈတြႃးၼႆႉၼႆ ၸဝ်ႈတေသွၼ်ပၼ်ဝၵ်ႉသင်ႇဝေႇၵၼႆၼေႃႈ။ ပွၵ်ႈသင်ႇဝေႇၵဢိတ်းၼႆႉၵေႃႈ ၶျႃႉတြႃးၵႂႃႇၼေႃႈ ႁႂ်ႈတၵႃႇၶဝ်လႆႈမိူဝ်း လွင်ႈသင်ႇဝေႇၵ ႁဝ်းမႃးႁဵတ်းၵၢၼ်တြႃးၼေႃႈ။ သမ်ႉဝႃႈလဝ်းၼုမ်ႇၼႃႇ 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 ႁူႉသႃႇလႃႇတႃႇမူဝ်း ႁူႉသႃႇလႃႇတႃႇမူဝ်း သမ်ႉဝႃႈယေႃးၵႃႇၵၢင်း သမ်ႉဝႃႈယေႃးၵႃႇၵၢင်း ၶိူင်ႈပဵၼ်တၢင်းဢမ်ႇလွတ်ႈ ၶိူင်ႈပဵၼ်တၢင်းဢမ်ႇလွတ်ႈ ပေႃးမီးဝႆႉၶၼ်ႇထႃႇ ပေႃးမီးဝႆႉၶၼ်ႇထႃႇ မရၼႃႇၵိုၵ်းပႃးတႄႉယဝ်ႉ မရၼႃႇၵိုၵ်းပႃးတႄႉယဝ်ႉ ႁႆႈၼႃးလႄႈၶမ်းငိုၼ်း ႁႆႈၼႃးလႄႈၶမ်းငိုၼ်း ႁွမ်ၼမ်ၵိုၼ်းဢုၵ်ႉၸႃႇ ႁွမ်ၼမ်ၵိုၼ်းဢုၵ်ႉၸႃႇ ႁူမ်ႈၵႂႃႇထႅင်ႈႁိူၼ်းသဝ်း ႁူမ်ႈၵႂႃႇထႅင်ႈႁိူၼ်းသဝ်း ၵေႃႉႁဝ်းလႄႈပီႈၼွင်ႉ ၵေႃႉႁဝ်းလႄႈပီႈၼွင်ႉ ႁွင်ႉၶဝ်ၵေႃႈဢမ်ႇၵႂႃႇ ႁွင်ႉၶဝ်ၵေႃႈဢမ်ႇၵႂႃႇ ပိၵ်ႉသမ်ႉၵႂႃႇၵေႃႈၶိုၼ်းမႃး ပိၵ်ႉသမ်ႉၵႂႃႇၵေႃႈၶိုၼ်းမႃး သူင်ႇပၼ်ႁႃးႁွတ်ႈတီႈ သူင်ႇပၼ်ႁႃးႁွတ်ႈတီႈ ပဵၼ်ဢၼ်ႁႃးႁဵတ်းဝႆႉၵုသူဝ်ႇ ပဵၼ်ဢၼ်ႁႃးႁဵတ်းဝႆႉၵုသူဝ်ႇ လႄႈဢၵုသူဝ်ႇ လႄႈဢၵုသူဝ်ႇ သွင်ပိူင်ၼႆႉၵူၺ်းယဝ်ႉ သွင်ပိူင်ၼႆႉၵူၺ်းယဝ်ႉ ၵႂႃႇၸွမ်းႁဝ်း ၵႂႃႇၸွမ်းႁဝ်း သမ်ႉဝႃႈလဝ်းၼုမ်ႇၼႃႇ သမ်ႉဝႃႈလဝ်းၼုမ်ႇၼႃႇ ႁူႉသႃႇလႃႇတႃႇမူဝ်း ႁူႉသႃႇလႃႇတႃႇမူဝ်း သမ်ႉဝႃႈယေႃးၵႃႇၵၢင်း သမ်ႉဝႃႈယေႃးၵႃႇၵၢင်း ၶိူင်ႈပဵၼ်တၢင်းဢမ်ႇလွတ်ႈ ၶိူင်ႈပဵၼ်တၢင်းဢမ်ႇလွတ်ႈ ပေႃးမီးဝႆႉၶၼ်ႇထႃႇ ပေႃးမီးဝႆႉၶၼ်ႇထႃႇ မရၼႃႇၵိုၵ်းပႃးတႄႉယဝ်ႉ မရၼႃႇၵိုၵ်းပႃးတႄႉယဝ်ႉ ႁႆႈၼႃးလႄႈၶမ်းငိုၼ်း ႁႆႈၼႃးလႄႈၶမ်းငိုၼ်း ႁွမ်ၼမ်ၵိုၼ်းဢုၵ်ႉၸႃႇ ႁွမ်ၼမ်ၵိုၼ်းဢုၵ်ႉၸႃႇ ႁူမ်ႈၵႂႃႇထႅင်ႈႁိူၼ်းသဝ်း ႁူမ်ႈၵႂႃႇထႅင်ႈႁိူၼ်းသဝ်း ၵေႃႉႁဝ်းလႄႈပီႈၼွင်ႉ ၵေႃႉႁဝ်းလႄႈပီႈၼွင်ႉ ႁွင်ႉၶဝ်ၵေႃႈဢမ်ႇၵႂႃႇ ႁွင်ႉၶဝ်ၵေႃႈဢမ်ႇၵႂႃႇ ပိၵ်ႉသမ်ႉၵႂႃႇၵေႃႈၶိုၼ်းမႃး ပိၵ်ႉသမ်ႉၵႂႃႇၵေႃႈၶိုၼ်းမႃး သူင်ႇပၼ်ႁႃးႁွတ်ႈတီႈ သူင်ႇပၼ်ႁႃးႁွတ်ႈတီႈ မီးဢၼ်ႁႃးႁဵတ်းဝႆႉ မီးဢၼ်ႁႃးႁဵတ်းဝႆႉ ၵုသူဝ်ႇလႄႈဢၵုသူဝ်ႇ ၵုသူဝ်ႇလႄႈဢၵုသူဝ်ႇ သွင်ပိူင်ၼႆႉၵူၺ်းယဝ်ႉ သွင်ပိူင်ၼႆႉၵူၺ်းယဝ်ႉ ၵႂႃႇၸွမ်းႁဝ်း ၵႂႃႇၸွမ်းႁဝ်း။ ၼႆႉပဵၼ်ပွၵ်ႈသင်ႇဝေႇၵ ႁဝ်းလႆႈႁူႉ။ သမ်ႉမႃးႁဝ်းလဝ်းႁဝ်းၼုမ်ႇ ႁဝ်းႁၢင်ႈလီတၢၼ်ႇႁိုဝ်ၵေႃႈ တိုၼ်းတေလႆႈထဝ်ႈ ႁူႁဝ်းတေၼူၵ်ႇမႃး တႃႁဝ်းတေမႃး မူဝ်းမႃး ၶူၼ်ႁူဝ်တေႁွၵ်ႇမႃး ၼိူဝ်ႉၼင်ႁဝ်းတေယၢၼ်းမႃးၼႆ ၸွင်ႇတေလွတ်ႈလႆႈသေၵေႃႉ။ ဢမ်ႇလွတ်ႈလႆႈၼႆ ၼႆႉၵေႃႈပဵၼ်တီႈသင်ႇဝေႇၵႁဝ်းၼႃႇ တီႈဢၼ်လီမိူဝ်ႇလီၸၢၼ်ႈ ႁဝ်းလူဝ်ႇတူၵ်းၸႂ်ၼၼ်ႉၼေႃႈ။ သမ်ႉမႃးယေႃးၵႃႇၵၢင်းၽိူင်ႈ ၶိူင်ႈပဵၼ်တၢင်းဢမ်ႇလွတ်ႈၼႆ ၶႂ်ႈယိၼ်းၵူဝ်တၵႃႇၵမ်ႈၽွင်ႈၸႂ်ၼႃႇ။ သမ်ႉမႃးယေႃးၵႃႇၵၢင်းၶိူင်ႈပဵၼ်တၢင်းဢမ်ႇလွတ်ႈၼႆ ဢမ်ႇပဵၼ်သင်ဢေႃႈၼႆ မိူဝ်ႈလဵဝ် မိူဝ်းၼႃႈမႃး ဢမ်ႇပဵၼ်သင် တွင်ႈတေဝႃႈလႆႈ ဝႃႈလႆႈ တိုၼ်းတေလႆႈပဵၼ်ၼႃႇၼေႃႈ။ ပေႃးမီးဝႆႉၶၼ်ႇထႃႇ မရၼႃႇၵိုၵ်းပႃးတႄႉ မရၼႃႇၼႆႉ ၸွင်ႇႁူႉၸၵ်း။ မရၼႃႇၼႆႉပဵၼ်ဢီႈသင်။ မရၼ ၼၼ်ႉတႄႉ ဢမ်ႇပွင်ႇၼေႃႈ။ မိူဝ်ႈမီးၼႂ်းၵျွင်းတႄႉ တၢင်းဢၼိၵ်ႉၸ တုၵ်ႉၶၼႆႉ တၢင်းပႆႇပွင်ႇၸႂ်ၼႃႇ။ ၵမ်းမႃးတႄႉ ပွင်ႇၸႂ်ၼေႃႈ။ မရၼ မရၼႃႇၼႆႉ ပဵၼ်မရၼ။ မရၼၼႆႉ တိုၼ်းၸပ်းၸွမ်းတႃႇသေႇ မီးဝႆႉၵူႈၵေႃႉၼႆၼႃႇ။ ပေႃးမီးတူဝ်မီးသႂ် တိုၼ်းမီးဝႆႉၵူႈၵေႃႉၼႆၼႃႇၼေႃႈ။ မရၼႃႇၵိုၵ်းပႃးတႄႉယဝ်ႉၼႆၼႃႇ။ ႁႆႈၼႃးလႄႈၶမ်းငိုၼ်း ႁွမ်ၼမ်ၵိုၼ်း ဢုၵ်ႉၸႃႇ ႁူမ်ႈၵႂႃႇထႅင်ႈႁိူၼ်းသဝ်း ၵေႃႉႁဝ်းလႄႈပီႈၼွင်ႉ ႁွင်ႉၶဝ်ၵေႃႈဢမ်ႇၵႂႃႇၼႃႇ။ ၸွင်ႇႁဝ်းပေႃးတၢႆၵႂႃႇမႃး ၸွင်ႇႁဝ်းတေလႆႈၵႂႃႇၶဝ်ၸိူဝ်းၼႆႉ။ ဢမ်ႇလႆႈၵႂႃႇ။ ဢူၺ်းၵေႃႉႁဝ်းၵေႃႈ ႁၵ်ႉတႃႇၼိူဝ်ၵႃႈယဝ်ႉ။ သူၸိူဝ်းၼႆႉလႃႇ သူမႃးယူႇၸွမ်းၵၼ်ၼႆ ပေႃးသူတၢႆၵႂႃႇၼႆ ႁွင်ႉၶဝ်ၵႂႃႇၸွမ်းၼႆ ၸွင်ႇတေၸၢင်ႈ။ ပီႈသမ်ႉႁွင်ႉၵႂႃႇၵေႃႈ ၶိုၼ်းမႃးဝႃႈၼႃႇ။ မႃးလႄႈ မႃးၵႂႃႇသူင်ႇႁဝ်းလႄႈ ပဵၼ်ၸိူင်ႉႁဝ်းတႄႉ ႁဝ်းဢမ်ႇႁူႉႁဝ်းတၢႆလူးၼႃႇ။ ပီႈပီႈၼွင်ႉၼွင်ႉႁဝ်းတေႁွင်ႉ မႃးလႄႈ မႃးၵႂႃႇသူင်ႇမႄႈႁဝ်းလႄႈ ၵႂႃႇသူင်ႇႁွတ်ႈၼႂ်းပႃႇယူဝ်းသၢင်းၶႅင်ဢေႃႈ။ ၵႂႃႇၽင်ႁဝ်းဢေႃႈ ၵႂႃႇၽဝ်ပႅတ်ႈႁေ မႃးၶိုၼ်းၼေႃႈ။ ၸွင်ႇပိူၼ်ႈယူႇၸွမ်းႁဝ်းဢႃႈ။ မႃးၶိုၼ်းဢႃႈ။ မႃးၶိုၼ်းၸဵမ်ၵႃႈ တေဢွၵ်ႇပႃႇႁဵဝ်ႈမႃး ဢဝ်ၼမ်ႉႁၼ်မႃးၽႅတ်ႈၵွၵ်းႁူဝ်ထႅင်ႈ မႃးသုၵ်ႈၼမ်ႉႁၼ်ထႅင်ႈ။ ၵူဝ်ၽႂ်။ ၵူဝ်ႁဝ်းမႃးၸွမ်းၶဝ်ၶိုၼ်းၼႃႇ။ ၵူဝ်ႁဝ်းမႃးၸွမ်းၶဝ်ၶိုၼ်း ဢဝ်ၼမ်ႉႁၼ်ၽႅတ်ႈပႅတ်ႈ ၸွင်ႇတေၸၢင်ႈမႃး။ ၵေႃႉႁၵ်ႉႁဝ်းၸွင်ႇမီး။ ဢူၺ်းၵေႃႉၼႆႉၼႃႇ မီး ဢူၺ်းၵေႃႉႁၵ်ႉႁဝ်းၼႃႇ။ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းႁွမ်ဝႆႉ သိမ်းပႅင်းဝႆႉ ၸွင်ႇပိူၼ်ႈတေပၼ်ၵႂႃႇ။ ဢမ်ႇပၼ် ဢဝ်ဝႆႉသဵင်ႈသဵင်ႈၼေႃႈ။ ပေႃးမႃးတူၺ်းၼႆၼႃႇ ၵူၼ်းတၢႆၼႆႉ ပိူၼ်ႈဢဝ်ၶူဝ်းၼႆႉ သႂ်ႇထူင်ၵႂႃႇၸွမ်းမႃးၼႃႇ။ သမ်ႉဢမ်ႇႁတ်းဢဝ်ဝႆႉဢႃႈ ၵူဝ်ၽဵတ်ႇၼႆႉ ၶူဝ်းၼၼ်ႉၼႃႇ။ ပေႃးတၢင်ႇငိုၼ်းမီးပဵၼ်ယၢပ်ႇပဵၼ်ဢၼ်ၶမ်းဝႃႈၸိူင်ႉၼၼ် ႁဝ်းထွတ်ႇဝႆႉယူႇၼေႃႈ။ ဢၼ်ၼၼ်ႉၼႃႇ ၶဝ်ဢမ်ႇၵူဝ်ၼၼ်ႉၼေႃႈ။ ၵမ်းၼႆႉ ၶူဝ်းလဵင်ႉႁဝ်းၼႆႉၼႃႇ ႁႂ်ႈပေႃးပဵၼ်တႃႇၼလီႁဝ်း ပေႃးပဵၼ်ၵုသူဝ်ႇလီႁဝ်းၼၼ်ႉၼႆႉ မိူဝ်ႈႁဝ်းမီးမိူင်းၵူၼ်းၼၼ်ႉၼႆႉ ႁဝ်းဢမ်ႇလူဝ်ႇသိမ်းဝႅင်းဝႆႉ မိူဝ်ႈတၢႆဢႃႈၼႃႇ။ ပေႃးတၢႆမႃး ပိူၼ်ႈဢဝ်ၸုတ်ႇၾႆးပႅတ်ႈလၢႆလၢႆ ႁႂ်ႈပေႃးပဵၼ်ၵုသူဝ်ႇၼၼ်ႉ ဢၼ်ဢမ်ႇမႅၼ်ႈႁဝ်း ဢၼ်ႁဝ်းဢမ်ႇထုၵ်ႇႁဝ်းၼၼ်ႉၼႃႇ ဢဝ်ၵႂႃႇသၵႃႉပၼ်ပိူၼ်ႈ တီႈပိူၼ်ႈဢမ်ႇမီးၼၼ်ႉၼႃႇ။ ဢေႃႈ ၼႆႉပဵၼ်ၶူဝ်းၵဝ်ႇ မၼ်းၶဝ်ႈလႆႈ မၼ်းဢမ်ႇသုပ်းလႆႈယဝ်ႉၼႆ ႁဝ်းလွႆးပၼ်ၶႅမ်ႉၶႅမ်ႉ ႁႂ်ႈႁွမ်ႁူၺ်းႁူၺ်းၵေႃႈ ၸွင်ႇမႂ်းၶႂ်ႈၼုင်ႈ ၸွင်ႇမႂ်းၶႂ်ႈဝႆ ၼႆၸိူင်ႉၼႆၼႃႇ။ ပေႃးပိူၼ်ႈၶႂ်ႈၼုင်ႈၶႂ်ႈဝႆၵေႃႈ ၵေႃႈလႆႈလူႇပၼ်မႂ်းယဝ်ႉၼႆ။ ႁဝ်းတၢႆၵႂႃႇမႃးၼၼ်ႉလႄႈ ၵႂႃႇၶူဝ်းသပ်းတူဝ်ၵေႃႈလႆႈၼႃႇ။ ႁဝ်းဢမ်ႇၸၢင်ႈဢဝ်ၶူဝ်းႁဝ်းၵႂႃႇပဵၼ်ပုင်ပဵၼ်ၵႄႇ။ ဢၼ်ႁဝ်းတေလႆႈၵႂႃႇၼႆႉ ပဵၼ်ဢီႈသင် ၵုသူဝ်ႇလႄႈ ဢၵုသူဝ်ႇၼႆႉၼႃႇ။ သွင်ဢၼ်ၼႆႉၵူၺ်းယဝ်ႉ တေလႆႈၵႂႃႇၸွမ်းၼႆ တွင်းၸႂ်။ ၼၼ်ႉၼႃႇ ပေႃးဢမ်ႇၶႂ်ႈၼႄဢိတ်းၵေႃႈ သမ်ႉတေဢမ်ႇပွင်ႇၸႂ် မၼ်းတေဝႃႈလၢႆလၢႆၼႆႉၼႃႇ။ ၼႆႉပဵၼ်တီႈသင်ႇဝေႇၵႁဝ်း ဢၼ်ႁဝ်းႁဵတ်းဝႆႉမိူဝ်ႈၼႆႉ ဢၼ်ႁဝ်း ဢၼ်ယေႃးၵီႇၶဝ်ၵျၢင်ႉဝႆႉ ဢၼ်ယေႃးၵီႇၶဝ်လူႇတၢၼ်းဝႆႉၼႆႉ ပဵၼ်ၵုသူဝ်ႇၼႆႉ ဢၼ်ၼႆႉယဝ်ႉ ပေႃးႁဝ်းတၢႆၵႂႃႇၼႆႉ ပိူၼ်ႈၵေႃႈဢမ်ႇၸၢင်ႈဢဝ်ဝႆႉၼႆႉ တေလႆႈၵႂႃႇၸွမ်းႁဝ်းယဝ်ႉၼႆၼေႃႈ။ မွၵ်ႈၵႃႈၼႆႉၵေႃႈလႄႈၼေႃႈ ၽၢၵ်ႇတွၼ်ႈပၼ်ၼႃႇ။ ၸွမ်းၼင်ႇတၵႃႇႁဝ်းၶဝ် လႆႈမႃးႁဵတ်းသၢင်ႈႁၢင်ႈပွင် လႆႈမႃးလူႇမႃးတၢၼ်း လႆႈမႃးၵၢပ်ႈသွမ်းၵၢပ်ႈပၢၼ်း လႆႈမႃးၶဝ်ႈၵၢမ်ႇၶဝ်ႈၵျွင်း လႆႈမႃးႁဵတ်းပဵၼ်ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼၵုသူဝ်ႇ ၸၵ်ႉၵႃႇ တင်းမူတ်းတင်းသဵင်ႈၼႆႉ မိူဝ်ႈၽုၵ်ႈသမ်ႉတေပၵ်းဝႃႇသၢႆၶိုၼ်းမိူဝ်း တၢင်းႁိူၼ်းတၢင်းယေးၼႆႉၵေႃႈ ႁႂ်ႈတၵႃႇႁဝ်းၶဝ် ၸဝ်ႈတႃႇၼ ၸဝ်ႈဝေႇယႃႇဝိသႁဝ်းၶဝ် မိူဝ်းယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သူၼ်ၵၢၼ်ႁႆႈၵၢၼ်ၼႃးၼႆႉၵေႃႈ ႁႂ်ႈလႆႈမၢၵ်ႇပူင်းႁူင်းၵွၼ်ႈ ႁဵတ်းၵၢၼ်ၵႃႉၵၢၼ်ၶၢႆၼႆႉၵေႃႈ ႁႂ်ႈလႆႈၵႃႉၶၢႆမၼ်း ႁႂ်ႈလႆႈၵိၼ်လိူင်လိူင် ႁႂ်ႈလႆႈလူႇလိူင်လိူင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈသေလႄႈ ႁႂ်ႈလႆႈပဵၼ်တၵႃႇ ပီႈသေႇသီႇပိူင် သၢင်ႇၵၢၼ်းသွမ်းၵျွင်းယႃႈယႃ တၢမ်တီႈသင်ႇၶႃႇၸဝ်ႈ တင်းမူတ်းတင်းသဵင်ႈသေလႄႈ မိူဝ်ႈလႂ်ထိုင်မႃး ပဝိၵၼ်ႇတိမေႃးသ ဢၼ်တီႈမႃး ၽြႃးၸဝ်ႈသုတ်းပၼ်သဵင်ႈဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈဢွၼ်ၵၼ်ၸူးလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး သမ်ႇယၢၼ်ႇၼၼ်ႉ ယႃႇႁၢင်ႈယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ သဵင်ႈၵေႃႉမႃးၵေႃႉမႃး လႆႈၵုသူဝ်ႇပဵင်းပဵင်း ၼင်ႇၵၼ်သေၵမ်းလႄႈတႃႉၼေႃႈ။